ပီၶရိတ်ႉ 2026 လိူၼ်ဢေႇပရႄႇ လႆႈမႃး 15 ဝၼ်း 1387 ဝၼ်းသၢင်းၵႅၼ်ႇၼဝ်ႈ မိူဝ်ႈၼႆႉ တမ်ႈတီႈၵျွင်းၶမ်းတႃႈပုၵ်ႇ ဝဵင်းသီႇပေႃႉ ႁဝ်းၸဝ်ႈၶဝ် လႆႈမႃးပိုတ်ႇၽိင်ႈ ပၢင်တြႃး ဝိပသ်သၼႃႇ ဢုတမုင်ႇသႃႇ ၶၢဝ်းတၢင်း 10 ဝၼ်း ဝႃႈၸိူင်ႉၼႆလႄႈ မိူဝ်ႈၼႆႉၼႆႉ တေမႃးဢဝ်ပိုၼ်း ၸဝ်ႈၼေႇမိ လႄႈ ႁေႃးပၼ် ပိုၼ်းၸဝ်ႈလႂ်ၵေႃႈ ၸဝ်ႈၼေႇမိၼႆႉ ၼႆႉၵေႃႈ ၼေႃႇလွင်းၽြႃးပဵၼ်ၸဝ်ႈ 10 ၸၢတ်ႈၼႆႉၵေႃႈ ပႃးမၼ်းၸဝ်ႈၼေႃႈ တေႇသ သု ၼေႇမ ၼႆႉ သူမၢႆသီႇၼႆႉၼေႃႈ ၼေႃႇလွင်းၸၢတ်ႈမၢႆသီႇၼႆႉ ပဵၼ်ၸဝ်ႈၼေႇမိၼႆႉၼေႃႈ။ ဢၼ်ၼႆႉ တေလၢတ်ႈလွင်ႈပိုၼ်းမၼ်းၸဝ်ႈ ပေႃးတေလၢတ်ႈပိုၼ်း ၸဝ်ႈၼေႇမိၼႆႉၼၼ်ႉ သမ်ႉလူဝ်ႇလၢတ်ႈပိုၼ်းၼေႃႇၶမ်းၽြႃးပဵၼ်ၸဝ်ႈ ဢၼ်ၸဝ်ႈဢၼ်ၼၼ်ႉထႅင်ႈပိုၼ်းၼိုင်ႈ ဢၼ်ၼၼ်ႉပဵၼ် ၸဝ်ႈႁေႃၶမ်း မႃႇၶတေႇဝၼႆႉ ဝႃႈၵေႃႈ မႃႇၶတေႇဝၼႆႉ ဢုပ်ႉၸိုင်ႈမိူင်းၵႃႇသီႇ ဝဵင်းလူင်မိထိလႃႇၼႆႉ ဢုပ်ႉဝၢၼ်ႈမိူင်း လၢႆသိုပ်ႇလၢႆပၢၼ်မႃး ၽိုၼ်မႃး ထိုင်မႃးပၢၼ်ၼေႃႇၶမ်းၽြႃးပဵၼ်ၸဝ်ႈ မႃႇၶတေႇဝၼၼ်ႉ မၼ်းဝႃႈ ဢုပ်ႉဝၢၼ်ႈဢုပ်ႉမိူင်း မိူဝ်ႈၼၼ်ႉတႄႉ ဢႃႇယုၵူၼ်းႁဝ်းမၼ်းတေယၢဝ်း မၼ်းယၢဝ်းတႄႉယၢဝ်းဝႃႈၵႃႈ ၼေႃႇလွင်းမႃႇၶတေႇဝၼႆႉ မၼ်းဢုပ်ႉဝၢၼ်ႈပိူင်မိူင်း လၢႆပီၼႆႉ မိူဝ်ႈမၼ်းပဵၼ်ၽဝလုၵ်ႈဢွၼ်ႇၼႆႉ ယူႇၵႂႃႇ 84,000 ၽဝလုၵ်ႈဢွၼ်ႇၼႆႉ ယူႇၵႂႃႇ 84,000 ပီ ပဵၼ်မၢဝ်ႇမႃးယဝ်ႉၼႆႉ သမ်ႉယူႇၽဝၶုၼ်ၸၢႆး 84,000 ပီ ၵမ်းၼႆႉ ႁဵတ်းပဵၼ်ၸဝ်ႈႁေႃၶမ်းသမ်ႉ 84,000 ပီၼႆႉ သၢမ်ၵမ်း 84,000 သၢမ်ၵမ်း ၼႆႉ ထိုင်တီႈဝႃႈ ဝၼ်းၼိုင်ႈမႃး မၼ်းၸဝ်ႈၵေႃႈလၢတ်ႈတီႈၵူၼ်း ဝီပၼ်ၶူၼ်ႁူဝ်ၸဝ်ႈၼႆႉ ၸဝ်ႈၶမ်းမႃႇၶတေႇဝၼႆႉ ပေႃးဝႃႈ မႂ်းဝီႁူဝ်ပၼ်ၵဝ် ၵူႈဝၼ်း ၵူႈဝၼ်းၼႆႉ ပေႃးဝႃႈမႂ်းလႆႈႁၼ် ၶူၼ်ႁူဝ်ႁွၵ်ႇ ဢွၵ်ႇမႃးသဵၼ်ႈၼိုင်ႈၼႆ မႂ်းလၢတ်ႈၵဝ်လႄႈဝႃႈ။ ပေႃးႁၼ်ဢီႈသင် လၢႆသဵၼ်ႈ ပေႃးႁၼ်သဵၼ်ႈၼိုင်ႈၵေႃႈ မႂ်းမွၵ်ႇၵဝ်ၼႃႈၼႆ။ ၵူၼ်းဝီႁူဝ်ၵေႃႈ ဝီႁူဝ်တႃႇၼမ်ႉမၼ်းပၼ် ၵူႈဝၼ်း ၵူႈဝၼ်း လၢႆလိူၼ် လၢႆပီ လၢႆဝၼ်း ဢလူဝ်း ႁိုင်ၼႃႇၵေႃႈ ဢမ်ႇႁၼ်ႁေပွၵ်ႈ 84,000 ၼႆႉ ဢမ်ႇႁၼ် 84,000 ပီၼႆႉ ဢမ်ႇႁၼ်။ ယဝ်ႉ ထိုင်မႃးဝၼ်းၵေႃႈ လိူၵ်ႈလႄႈ လိူၵ်ႈလိူၵ်ႈၵေႃႈ ႁၼ်ၶူၼ်ႁူဝ်ႁွၵ်ႇ ၶူၼ်ႁူဝ်ႁွၵ်ႇဢွၼ်ႇသဵၼ်ႈၼိုင်ႈဝႃႈႁေ ဝၼ်းၼၼ်ႉၵေႃႈ ၵူၼ်းဝီႁူဝ်ၼႆႉ ဢဝ်ၼႅပ်ႇၶမ်းၼႆႉ ဢဝ်ၼႅပ်ႇၶမ်းမၼ်းၵေႃႈ ယိပ်းဢဝ်ၶူၼ်ႁူဝ်ၼၼ်ႉၼႆၵေႃႈ ၵၼ်ႇတေႃးတေႃး ၶႃႈၸဝ်ႈ ၶႃႈတေထိုၵ်ႈၶူၼ်ႁူဝ်ၸဝ်ႈသဵၼ်ႈၶႃႈၼႃႈၼႆ ပေႃးထူၺ်ႈထွတ်ႈၼႆ ဢွၵ်ႇမႃးၵေႃႈ မႃးတမ်းသႂ်ႇၼိူဝ်ပၢၼ်ႉၶမ်းၼႆဝႆႉ တမ်းသႂ်ႇၼိူဝ်လႂ် ပိူၼ်ႈပဵၼ်ၸဝ်ႈႁေႃၶမ်း ပိူၼ်ႈယိပ်းၶမ်းတႄႉလႄႈၼေႃႈ။ တမ်းသႂ်ႇၼိူဝ်ပၢၼ်ႉၶမ်းယဝ်ႉ ဢဝ်မႃးၼႄမၼ်းၸဝ်ႈၼေႃႈ တၢင်ႇႁူဝ်တီႈၶႃႈၸဝ်ႈ ၸဝ်ႈတီႈၶႃႈၼေႃႈ ဢၼ်ၸဝ်ႈသင်ႇဝႆႉၼၼ်ႉ မိူဝ်ႈၼႆႉဝၼ်းၼႆႉ လႆႈႁၼ်ယဝ်ႉၶႃႈ ၶူၼ်ႁူဝ်ႁွၵ်ႇၸဝ်ႈဢွၵ်ႇမႃး သဵၼ်ႈၼိုင်ႈယဝ်ႉဢေႃႈ ဢဝ်မႃးပၼ်မၼ်းၸဝ်ႈ မၼ်းၸဝ်ႈၵေႃႈမႃးလွမ်တူၺ်း ပေႃးမႃးႁၼ်ၶူၼ်ႁူဝ်ႁွၵ်ႇၼၼ်ႉသဵၼ်ႈၼိုင်ႈၼႆ ၸဝ်ႈၶမ်းၼေႃႇလွင်းၽြႃးပဵၼ်ၸဝ်ႈ မႃႇၶတေႇဝၼႆႉ လႆႈသင်ႇဝေႇၵ တူၵ်းၸႂ်လႆႈတိုၼ်ႇတူၺ်း ၶူၼ်ႁူဝ်ဝူၼ်ႉဝူၼ်ႉဝူၼ်ႉၼႆႉ ၶိူဝ်မၼ်းပေႃးဢွၵ်ႇမႃးဝႃႈ ဢီႈသင်ဢွၵ်ႇမႃး ၶိူဝ်မၼ်းၼႆႉပင်းဢွၵ်ႇ ဢေႃႈ ၼႆႉမၼ်းၸဝ်ႈဝူၼ်ႉဝႃႈ ႁိုဝ် မၼ်းႁၼ်ၶူၼ်ႁူဝ်ႁွၵ်ႇဢွၼ်ႇသဵၼ်ႈၼႆႉ မၼ်းၸဝ်ႈလႆႈသင်ႇဝေႇၵၼႆႉ မရၼ ၶုၼ်တၢႆၼႆႉ မႃးပၵ်းဢလၢမ်ႇၽိူၵ်ႇဝႆႉၼိူဝ်ၸိၵ်းႁူဝ်ၵေႃႈယဝ်ႉ ဝူၼ်ႉႁၼ်ၼႆဝႃႈ ၸမ်တၢႆမႃးယဝ်ႉ မၼ်းၸဝ်ႈဝူၼ်ႉဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ဢႃႇယုယႂ်ႇမႃးၼႆၵေႃႈ ၶူၼ်ႁူဝ်ႁွၵ်ႇမႃးၼၼ်ႉ ၼေႃႇလွင်းၸဝ်ႈႁၼ်ၼမ်ၼမ်တႄႉ ဢမ်ႇၸႂ်ႈလၢႆသဵၼ်ႈ သဵၼ်ႈလဵဝ်ၵူၺ်း ၶူၼ်ႁူဝ်ႁွၵ်ႇၼႆႉဢွၵ်ႇမႃး ဢေႃႈ မရၼ ၶုၼ်တၢႆ မႃးမၢႆဝႆႉဝၼ်းဝၼ်းၼႆႉ ပေႃးၼၼ်ၵေႃႈ မၼ်းၸဝ်ႈလႆႈသတိသင်ႇဝေႇၵၵေႃႈ လဵဝ်လဵဝ် ၵူၼ်းထႃႁူၵေႃႈ ပိူၼ်ႈၼႆႉ ႁွင်ႉလုၵ်ႈၸၢႆးလူင်ၵေႃႈမႃးလႄႈ ႁွင်ႉလုၵ်ႈၸၢႆးလူင်မႃးႁေၵေႃႈ လုၵ်ႈၸၢႆးလူင်ဢိူၺ်း မိူဝ်ႈၼႆႉၼႆႉ လၢၵ်ႇလၢၵ်ႇလၢႆးလၢႆး ပေႃႈၼႆႉ ႁၼ်ၶူၼ်ႁူဝ်ႁွၵ်ႇဢွၵ်ႇမႃးသဵၼ်ႈၼိုင်ႈယဝ်ႉ။ ၼႆႉ ႁဝ်းၼႆႉ ၸမ်တၢင်းတၢႆမႃးယဝ်ႉ။ ပေႃႈလႆႈသင်ႇဝေႇၵၼႃႇ ပေႃႈတေၵႂႃႇႁဵတ်းယသေႉယႁၢၼ်း။ ၼႆႉပဵၼ်ဢဵၼ်ႁႅင်းသင်ၼႆ ဢဵၼ်ႁႅင်းသင်ႇဝေႇၵ။ ဢဵၼ်ႁႅင်းႁင် ပိူၼ်ႈႁၼ်ၶူၼ်ႁူဝ်ႁွၵ်ႇလၢႆသဵၼ်ႈ ယေႃးၵီႇႁဝ်းၶဝ်သမ်ႉႁၼ်လၢႆသဵၼ်ႈ။ ၵမ်ႈၽွင်ႈ ပေႃးႁွၵ်ႇတၢင်းၵွၵ်း မၼ်းပႆႇဢွၵ်ႇထိုင်လႆႈၼေႃႈ။ ၼႆႉႁဝ်းမေႃၵူဝ် ႁဝ်းၸင်ႇလႆႈၼႃႈထိုဝ် ၸွင်ႇၸႂ်ႈဢမ်ႇၸႂ်ႈ။ ၼႃႈထိုဝ် ဝႃႈႁိုဝ်ပဵၼ်ႁိုဝ် ၼႃႈထိုဝ် ၼေႃႈ။ လွင်ႈၸဝ်ႈလႆႈႁၼ် ၶူၼ်ႁူဝ်ဢွၼ်ႇသဵၼ်ႈၵေႃႈ ပိူၼ်ႈဢွၵ်ႇၵႂႃႇတေႃႇထွၵ်ႇၵႂႃႇႁဵတ်း ယႃႇသေယႃႇၸႅင်ႈၵမ်တြႃး သမ်ႉပေႃးလႆႈသၼ်ႇလႆႈၺၢၼ်ႇၼႆၵေႃႈ ၼွၼ်းၽေးၵႂႃႇၵေႃႈ မိူဝ်ႈႁွတ်ႈထိုင်မိူင်းသၢင် မိူဝ်ႈၵူႈပွၵ်ႈလႄႈ ပႆႇမီးဝိပသ်သၼႃႇတြႃးလႄႈ ဢၼ်တိုၵ်းသုတ်း တိုၵ်းႁႂ်ႈသုင်ႁႂ်ႈပိူၼ်ႈၵေႃႈ မၼ်းတိုၵ်းမိူင်းသၢင်ၼၼ်ႉၼေႃႈ။ တိုၵ်းၵႃႈလႂ် တိုၵ်းမိူင်းသၢင် မိူင်းသၢင် ပွႆႇမိူင်းသၢင်ၼႆႉၼေႃႈ။ လွင်ႈၽြႃးပဵၼ်ၸဝ်ႈ တမ်းဝႆႉမၢႆမီႈမၼ်းၼႆႉ ၶိူဝ်းႁေႃၶမ်းမႃးၼႆႉ ပေႃးႁၼ်ၶူၼ်ႁူဝ်ႁွၵ်ႇၼိုင်ႈသဵၼ်ႈ တေလႆႈၸုၼ်ႉႁၢင်ႈၸုၼ်ႉႁွႆ ပၢႆႈၵႂႃႇႁဵတ်းယႃႇသေယႃႇႁၢၼ်းၼႆၼေႃႈ။ လွင်ႈၽြႃးပဵၼ်ၸဝ်ႈ ပဵၼ်ၶုၼ်မႃႇၵတေႇဝႁေ တမ်းဝႆႉပၼ်ပိူင်မီႈဢၼ်ၼႆႉၼႆ ၶုၼ်လၢႆသိုပ်ႇလၢႆပၢၼ်ၵေႃႈ ၸွမ်းမႃးၼႆႉ ၶုၼ်ဢၼ်သိုပ်ႇၶိူဝ်းၶဝ်ၼႆႉ ၶိူဝ်းမႃႇၵတေႇဝၶဝ်ၼႆႉ မီးမႃးလၢႆသိုပ်ႇၼႆ 84,000 ယွမ်းသွင်ၵေႃႉဝႃႈ။ ပေႃးႁၼ်ၶူၼ်ႁူဝ်ႁွၵ်ႇသဵၼ်ႈၼႆႉ ပိူၼ်ႈပၢႆႈဢွၵ်ႇတေႃႇထွၵ်ႇၵႂႃႇႁဵတ်းယႃႇသေယႃႇႁၢၼ်း ၸႅင်ႈၵမ်ၵၢၼ်လီ ႁဵတ်းၼၼ်လီဝႃႈ 84,000 ယွမ်းသွင်ၵေႃႉဝႃႈၼေႃႈ။ ၼႆႉ ႁဵတ်းၼႆ ထိုင်မႃး ၼေႃႈ လွင်ႈၸဝ်ႈၵဝ်ႇ ၸၢမ်ပွႆႇမိူင်းၽီတူၺ်း ဢေႃႈ ၶိူဝ်းၵဝ်ၼႆႉၵေႃႈ သိုပ်ႇဢဝ် ႁွႆးၽႃႉၼႃႈသဵမ်ၵေႃႈ ယူႇလူင်ႁွႆးၼႆႉ ထိုင်တီႈ 84,000 ၸမ်တေတဵမ်လူႇထႅင်ႈ သွင်ၸဝ်ႈၼၼ်ႉ ၼေႃႈ လွင်ႈၽြႃးပဵၼ်ၸဝ်ႈဢေႃႈ ဢဝ်ၼႆႉၵႂႃႇၼႃႈၼႆႉ ဢၼ်တေၸွမ်းပိူင်မီႈၵဝ်ၼႆႉ မီးယဝ်ႉ။ ပေႃးၼႆ ဢၼ်ၵဝ်သိုပ်ႇမႃး ဢၼ်ၵဝ်လႆႈႁဵတ်းသၢင်ႈႁၢင်ႈပွင်မႃး တမ်းဝၢင်းဝႆႉ ပၵ်းပိူင်ၶုၼ်မိူင်းဢၼ်ၼႆႉ တူဝ်ၵဝ်ၸဝ်ႈ တေၶိုၼ်းမိူဝ်းလူပ်းလင်မၼ်း တေၶိုၼ်းဢီႈသင်။ ၼေႃႈ လွင်ႈၸဝ်ႈၼႆႉ ၶိုၼ်းလူင်းမိူင်းသၢင် ၶိုၼ်းမႃးတႄႇၶိုၼ်းမိူင်းၵူၼ်းၼႃႇ မႃးတႄႇတီႈမိူင်းမိထီႇလႃႇၼႆႉၵေႃႈ မၼ်းတေပဵၼ်ဢၼ်လူပ်းလင်မၼ်းဝႃႈ တေပဵၼ်ဢၼ်ၵေႃႈ ပေႃးၶူၼ်ႁူဝ်ႁွၵ်ႇၼိုင်ႈသဵၼ်ႈ တေလႆႈဢွၵ်ႇၽၢတ်ႇယၢၼ်ႁိူၼ်းယေး ၵႂႃႇႁဵတ်းယႃႇသေယႃႇႁၢၼ်းၼႆႉ မၼ်းၸဝ်ႈၵေႃႈတင်ႈဝႆႉ မၼ်းၸဝ်ႈၶိုၼ်းမႃးလူပ်းၼႆႉ ၸိုဝ်ႈမၼ်းၸဝ်ႈ တၢင်ႇၸိုဝ်ႈဝႃႈ ႁဵၵ်ႈၸိုဝ်ႈဝႃႈ ၶွင်ၶုၼ်မၢတ်ႈၽွင်းမိူင်းၶဝ်ၼၼ်ႉၵေႃႈ မႃးၼပ်ႉတူၺ်းပေႇတၢင်ႇၵႃႇလ မႃးၼပ်ႉတူၺ်းပေႇတၢင်ႇၵႃႇလ သၢႆသိုပ်ႇၶိူဝ်းၶုၼ်မႃႇၵတေႇဝၼႆႉ မၼ်းသုတ်းတီႈ 84,000 ယွမ်းသွင်ၵေႃႉၼႆႉယဝ်ႉ။ ၶဝ်ၼပ်ႉလႆႈဝႃႈ ဢၢႆႈၵူၼ်းပေႇတၢင်ႇၶဝ် မိူဝ်ႈၵူႈပွၵ်ႈ ၶဝ်ၼပ်ႉလႆႈ ယွမ်း 84,000 ယွမ်းသွင်ၵေႃႉၼႆႉ ၶိူဝ်းမႃႇၵတေႇဝႁဝ်းၼႆႉ တေသုတ်းၵႃႈၼႆႉယဝ်ႉ။ ဢၼ်တေၶူၼ်ႁူဝ်ႁွၵ်ႇၼိုင်ႈသဵၼ်ႈၼႆႉ ပၢႆႈဢွၵ်ႇထိူၼ်ႇၼႆႉ တေမီးယဝ်ႉၼႆ။ ပေႃးၼၼ်ၼေႃႈ လွင်ႈႁူႉၼႆႉလႄႈ ၵႅၼ်ႇၸဝ်ႈၶိုၼ်းလူင်းမႃးတႄႇ ၽိူဝ်ႇမၼ်းၸဝ်ႈလူင်းမႃးတႄႇၵေႃႈ ၶဝ်မႃးၼပ်ႉတူၺ်းသၼ်ႇထေႇမၼ်းသင် ၸိူဝ်းၼႆႉၵေႃႈ ၸဝ်ႈပႃးၼႆႉ တေပဵၼ်ၵေႃႉမႃးၶွတ်ႇယွတ်ႈ မၼ်းတေၶွတ်ႇယွတ်ႈၼႆႉ တေၶိုၼ်းမႃးလူပ်း တွင်းဝႆႉ ၶေႃႈၵႂၢမ်းဝႃႈ တေၶိုၼ်းမႃးလူပ်း တေၶိုၼ်းမႃးႁႅင်း တေၶိုၼ်းမႃးလူပ်းဢႃႈၼႃႇ မၼ်းတေၶိုၼ်းမႃးလူပ်းပႅတ်ႈ သၢႆသိုပ်ႇၶိူဝ်းၶုၼ်မၼ်းတင်ႈဝႆႉၼၼ်ႉလႄႈ ၶဝ်တၢင်ႇၸိုဝ်ႈမၼ်းဝႃႈ ၼေႇမိ ဝႃႈႁိုဝ် ၼေႇမိၼႆႉ မၼ်းပွင်ႇဝႃႈႁႃႉၼႆ ၼေႇမိၼႆႉ မၼ်းပဵၼ် မိူဝ်ႈၵူႈပွၵ်ႈၼႆႉ ႁဝ်းတေယၢမ်ႈႁၼ်မၢၵ်ႇလေႃႉ မၢၵ်ႇလေႃႉဝူဝ်းၼႆႉ ၸွင်ႇယၢမ်ႈႁၼ်။ ၶူၺ်ႇလဵၵ်း ဢၼ်ပိူၼ်ႈႁတ်းမၢၵ်ႇလေႃႉၼၼ်ႉ ၸွင်ႇႁၼ်။ ၶူၺ်ႇလဵၵ်းလူင် ပိူၼ်ႈႁဵတ်းဢဝ် ပိူၼ်ႈဢဝ်ၽဝ်ၾႆးလီလီၵေႃႈ ငဵပ်ႈပႆသွင်သၢမ်ၵေႃႉၵေႃႈ ပိူၼ်ႈႁဵတ်းတူင်ႇၼႆႉ ငဵပ်ႈပႆသွင်သၢမ် ပေႃးၽွင်းမၼ်းတိုၵ်ႉလႅင် မၼ်းတိုၵ်ႉၵီႈဝႆႉဢိတ်းၼႆ ဢဝ်ၵႂႃႇသုပ်းသႂ်ႇတီႈမၢၵ်ႇလေႃႉၼၼ်ႉၼႆၵေႃႈ မၼ်းပဵၼ်ၶူၺ်ႇမၼ်းၼၼ်ႉၼႃႇ ၼေႃႈ မၼ်းပဵၼ်ၶူၺ်ႇၼၼ်ႉၼႆ မၼ်းပေႃးႁႅင်ႈၵႂႃႇၵေႃႈ မၼ်းၵေႃႈႁုတ်းဝႆႉ မၢၵ်ႇလေႃႉမႆႉၼၼ်ႉႁေၵေႃႈ မၼ်းၵေႃႈၸပ်းမၼ်ႈၵႂႃႇ။ ဢၼ်ၼၼ်ႉပဵၼ် ဢၼ်ႁုတ်းၼၼ်ႉ ဢၼ်ၼၼ်ႉ ၵႂၢမ်းပႃႇလိႁွင်ႉဝႃႈ ၼေႇမိၼႆ ႁွင်ႉဝႃႈ ၶူၺ်ႇလဵၵ်းလေႃႉ ၶူၺ်ႇမၢၵ်ႇလေႃႉလဵၵ်းၼၼ်ႉၼႃႇ ၼေႃႈ ၶူၺ်ႇလဵၵ်းမၼ်းၼၼ်ႉ ဢၼ်ၼၼ်ႉ မၼ်းပဵၼ်ၶိုၼ်းမႃးလူပ်းၶိုၼ်းၼၼ်ႉၼႃႇ ႁွင်ႉဝႃႈ ၼေႇမိၼႆႉ ပဵၼ်ဢၼ်ၼႆႉ။ ၼေႃႈ လွင်ႈၸဝ်ႈၼေႇမိၵေႃႈ ယူႇသဝ်းမႃး ယႂ်ႇမႃး ယႂ်ႇမႃး ယႂ်ႇမႃးႁေၵေႃႈ ၶွင်ပိူၼ်ႈပဵၼ် ၼေႃႈ လွင်ႈၽြႃးပဵၼ်ၸဝ်ႈ ပိူၼ်ႈမီးပႃႇရမီႇၼႆႉ မၼ်းၸဝ်ႈၵေႃႈ မႃးဢွၼ်လူႇဢွၼ်တၢၼ်း ပဵၼ်ၸဝ်ႈပဵၼ်ၸွမ်မႃးၵေႃႈ မႃးဢွၼ်ၵူၼ်းမိူင်း ႁဵတ်းတႃႇၼ ႁဵတ်းသီႇလ ႁဵတ်းၼႆ ဢွၼ်ပိုၼ်ႉလူႇပိုၼ်ႉတၢၼ်းၵူၼ်းၼႆႉ လူႉႁၢႆတၢႆၶွႆႈ လူႉႁၢႆတၢႆၶွႆႈၵႂႃႇ ၵႂႃႇႁွတ်ႈထိုင်မိူင်းၽီၼႆႉ ၼမ်ၼႆၼေႃႈဝႃႈ။ ၵႂႃႇႁွတ်ႈၵႃႈလႂ် ၽႅဝ်ႁွတ်ႈထိုင်မိူင်းၽီၼႆႉ ၵိုတ်းၼမ်ၼႃႇ။ ဢၼ်ၼေႃႈ လွင်ႈၸဝ်ႈဢႃႇယုၵေႃႈ ယႂ်ႇမႃးတၢၼ်ႇတၢၼ်ႇၼၼ်ႉ မၼ်းၸဝ်ႈမႃးဝူၼ်ႉၼႃႇ ဢေႃႈ ၵဝ်မႃးဢွၼ်ပိူၼ်ႈႁဵတ်းတၢင်းလူႇတၢင်းတၢၼ်း ဢွၼ်ၵၼ်ၵမ်သိၼ် ဢွၼ်ၵၼ်ႁဵတ်းတႃႇၼတၢင်းလူႇ ဝႆႉၸႂ်လီ ၸိူဝ်းၼႆႉ မၼ်းၸဝ်ႈမႃးဝူၼ်ႉတူၺ်းႁင်းၵူၺ်းမၼ်း ဢၼ်ႁဵတ်းတႃႇၼၼႆႉ မျၢတ်ႈႁိုဝ်ၼေႃႈ။ ၼၼ်ၵေႃႈ သီႇလၼႆႉ မျၢတ်ႈႁႂ်ႈတႃႇၼႁိုဝ် တႃႇၼၼႆႉ မျၢတ်ႈႁႂ်ႈသီႇလႁိုဝ်ၼႆ မၼ်းၸဝ်ႈဢမ်ႇၸႅၵ်ႇၽႄလႆႈ။ ၵၢင်ၶိုၼ်းၼႆႉ ၼွၼ်းလပ်းၵႂႃႇ ဝူၼ်ႉၶိုၼ်း တႃႇၼႁႂ်ႈသီႇလၼႆႉ ဢၼ်လႂ်မျၢတ်ႈႁႂ်ႈဢၼ်လႂ်ၼႆ ဝူၼ်ႉဢၼ်ၼႆႉ ၵႅၼ်ႇၸဝ်ႈၼွၼ်းလပ်း။ ပေႃးၼွၼ်းလပ်းယဝ်ႉၼႆၵေႃႈ ၸဝ်ႈၶုၼ်ဢိၼ်းၼႆႉႁူႉ ဢေႃႈ ၸဝ်ႈၶမ်းၼႆႉမီး ဝူၼ်ႉလွင်ႈၼႆႉ ႁႂ်ႈၶမ်ၸႂ်ဝႆႉ ၼွၼ်းလပ်းၵႂႃႇၼႆ ၵဝ်ၸဝ်ႈၶုၼ်ဢိၼ်း တေမိူဝ်းၵႄႈလိတ်ႈပၼ်ၵႂႃႇၼႆ။ ၶုၼ်ဢိၼ်းၼႆႉ လူင်းမႃးၸူးတီႈႁေႃ တီႈမိူင်းမိထိလႃႇၼႆႉ မႃးၼႄငဝ်းလႅင်းၽြႃး ၼႄငဝ်းလႅင်းႁိူဝ်ႈမႃး ၸဝ်ႈၶမ်းၼႆႉ မီးၽႅတ်ႈမႃး ငဝ်းလႅင်းဢၼ်ၼႆႉၼႆႉ ၵမ်းမႃးႁၢင်ႈၶုၼ်ၽီ ၶုၼ်ဢိၼ်းၼႆႉ ပေႃႇမႃး ဢေႃႈ ႁဝ်းပဵၼ်ၸဝ်ႈၶုၼ်ဢိၼ်းဢိူဝ်ႈ မီးလွင်ႈႁင် ၸဝ်ႈၶုၼ်ဢိၼ်း ဢေႃႈ ႁဝ်းမီး ၶႂ်ႈမႃးၵႄႈလိတ်ႈပၼ် ပျႃႉသၼႃႇ ဢၼ်ၸဝ်ႈႁဝ်းဝူၼ်ႉ ဢမ်ႇပွင်ႇၼၼ်ႉဢိူဝ်ႈ။ ႁဝ်းဝူၼ်ႉဝႃႈ တႃႇၼ သီႇလၼႆႉ ဢၼ်လႂ် ၵျႃႉသေဢၼ်လႂ်ၼႆ ႁဝ်းၶႂ်ႈႁူႉၼႆ ႁဝ်းဝူၼ်ႉၼႆ ဢမ်ႇဢွၵ်ႇလႆႈ ၸဝ်ႈၶုၼ်ဢိၼ်း ပေႃးႁူႉၼႆၵေႃႈ လၢတ်ႈၼႄဢိတ်းၼိုင်ႈၶႃႈၼႆ ၸဝ်ႈၶုၼ်ဢိၼ်း မႃးသပ်းလႅင်းၼႄ ၸဝ်ႈတီႈၶႃႈ ၵၢၼ်တႃႇၼလႄႈ သီႇလၼႆႉ ဢၼ်လႂ်မျၢတ်ႈလွၼ်ႉတွၼ်းၵႄႈ ပေႃးၼႆၸိုင် သီႇလၼႆႉ မျၢတ်ႈၶႃႈဢေႃႈ။ ဢီႈသင်ၵေႃႈ တႃႇၼၼႆႉ မျၢတ်ႈႁႃႉၼႆ မၼ်းၸိုဝ်ႈမျၢတ်ႈယူႇ ၵူၺ်းၵႃႈ မၼ်းၸၼ်ႉတႅမ်ႇဢိတ်း မၼ်းပဵၼ်ႁိၼ်ၼႃႇ မၼ်းႁၢမ်ႈၸၼ်ႉတႅမ်ႇဢိတ်းၼိုင်ႈလႄႈၼေႃႈ မၼ်းဢွၼ်ႁွတ်ႈထိုင်လႆႈ ဢွၼ်ႁွတ်ႈထိုင်လႆႈ မိူင်းၵူၼ်းလီ မိူင်းၽီမျၢတ်ႈၶႃႈၼႆႉၵူၺ်း ဢွၼ်ႁွတ်ႈထိုင်တၢင်းၼႆႉၵူၺ်းၼႆၶႃႈ။ မႃး မၼ်း ၸဝ်ႈၶုၼ်ဢိၼ်းၵေႃႈ ၼႄပၼ်သၢၵ်ႈသေႇ ဢၼ်ပိူၼ်ႈႁဵတ်းတၢင်းလူႇတၢင်းတၢၼ်း ၸိူင်ႉၼႆ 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 ၼႄပၼ်လၢႆဢၼ်လၢႆဢၼ်ၼႃႇ။ ပႃးဢၼ်တူဝ်ၸဝ်ႈၶုၼ်ဢိၼ်း ယၢမ်ႈႁဵတ်းတႃႇၼၵုသူဝ်ႇမႃး မၼ်းၸဝ်ႈ ပုင်ႇၼႃးဢမၢတ်ႈၵေႃႈ ၵႂႃႇႁဵတ်းယသေႉ မီးယသေႉၶဝ် 84,000 ယူႇၼႂ်းထိူၼ်ႇၼႆႉၵေႃႈ ၸဝ်ႈႁေႃၶမ်းၼႆႉ ၶႂ်ႈၵၢပ်ႈသွမ်းၼႃႇၼႆၵႂႃႇ တီႈဢၼ်ဢမ်ႇၵႆဢမ်ႇၸမ်ၸဝ်ႈယသေႉၵေႃႈ ၵႂႃႇႁဵတ်းတႃႇၼ ဢၼ်ႁူဝ်ပီႁူဝ်လိူၼ်မၼ်းၼႆႉ ႁဵတ်းတႃႇၼ ႁႂ်ႈလူႇလူႇတၢၼ်းတၢၼ်း ပေႃးႁဵတ်းလူႇတၢၼ်းတၢၼ်းၼႆၵေႃႈ ၸဝ်ႈႁေႃၶမ်းၼၼ်ႉ မၼ်းၼွၼ်းၽေးၵေႃႈ မိူဝ်းပဵၼ်ၶုၼ်ဢိၼ်း။ ၶုၼ်ဢိၼ်းၼႆႉ ၶိုၼ်းလၢတ်ႈၼႄၽွၼ်းမၼ်းၼႆႉ ၶႃႈႁဵတ်းတႃႇၼၼႆႉ ၶႃႈမိူဝ်းႁွတ်ႈထိုင်ၵႃႇမဝႃႇသရ မိူဝ်းပဵၼ်ၶုၼ်ဢိၼ်းၶုၼ်ၽီၵူၺ်းၶႃႈ။ ၸိူဝ်းဢၼ်ပဵၼ်ၸဝ်ႈယသေႉၶဝ် ၸႅင်ႈၵမ်တြႃးၸိူဝ်းၼၼ်ႉၼႆႉ ၶဝ်ၽႅဝ်ထိုင်မိူင်းသၢင်ပုၼ်ႉ ဝႃႈ ၽႅဝ်ထိုင်ၵႃႈလႂ်။ ၵွပ်ႈၸိူင်ႉၼႆလႄႈ ၶႃႈႁဝ်းလပ်ႉလွင်းပၼ်ဝႃႈ သီႇလၼႆႉ ႁႅင်းမၼ်းယႂ်ႇသေတႃႇၼၼႆႉ ၸဝ်ႈၶမ်းၵေႃႈ သၢင်ႈလၢင်းၸႂ်ၵႂႃႇ မၼ်းလႆႈႁၼ်သၢၵ်ႈသေႇမၼ်း ၸဝ်ႈၶုၼ်ဢိၼ်းမႃးၼႄမၼ်းၼႆၵေႃႈ ၸဝ်ႈၶုၼ်ဢိၼ်းၵေႃႈ ၶိုၼ်းပူၼ်ႉမိူဝ်းၶိုၼ်းၵႂႃႇ ၸဝ်ႈၶမ်းၼႆႉ မီးၵေႃႈၼွၼ်းလပ်းၽၼ်လီၵႂႃႇၵေႃႈ ဢေႃႈ သီႇလၼႆႉ ၵျႃႉၼေႃႈ ဢဝ်သႂ်ႇၸႂ်ဝႆႉ။ ပေႃးၶုၼ်ဢိၼ်းၶိုၼ်းၽႅဝ်မိူဝ်းၶိုၼ်း တီႈမိူင်းၽီတႃႇဝတိင်ႇသႃႇၼႆႉ ၶဝ်သမ်ႉမီးပၢင်ၵုမ် ၽီၶဝ်မီးပၢင်ၵုမ်ဢႃႈ။ ၸဝ်ႈၶုၼ်ဢိၼ်းၼႆႉ သမ်ႉတူၵ်းလိုၼ်းဝႃႈ ၵွပ်ႈပိူဝ်ႈမႃးဢုပ်ႇၸဝ်ႈႁေႃၶမ်းၼႆႉ မီးၼႆႉ တူၵ်းလိုၼ်းၼႆႉ ပေႃးတူၵ်းလိုၼ်းၼႆႉ ပိူၼ်ႈပေႃးၽႅဝ်မူတ်းဢႃႈ မၼ်းၸဝ်ႈၽႅဝ်ၵႂႃႇ ၵွပ်ႈပိူဝ်ႈၼၼ်ၵၼ် လုၵ်ႉဢဵၼ်ၼပ်ႉယမ်မၼ်းၸဝ်ႈ ၶဝ်ၸင်ႇထၢမ်ဝႃႈ ႁိုဝ်ၶႃႈ မိူဝ်ႈၼႆႉ ၸဝ်ႈၶုၼ်ဢိၼ်းႁဝ်း သမ်ႉတူၵ်းလိုၼ်းပၢင်ၵုမ်ႁဝ်းၶႃႈလႃႇ။ ႁဝ်းၵႂႃႇလႄႇမိူင်းၵူၼ်းမႃး ၵႂႃႇလႄႇတီႈၽႂ်လႃႇ ႁဝ်းၵႂႃႇလႄႇတီႈၸဝ်ႈၶမ်းၼေႇမိ ၸဝ်ႈၶမ်းၼေႇမိ မိူင်းမိထိလႃႇပုၼ်ႉၼႆ။ ဢေႃႈ ဝႃႈၼၼ်ၶႃႈ လိူင်ႈႁင်းၶႃႈလႃႇ လိူင်ႈဝႃႈမၼ်းဝူၼ်ႉဝႃႈ တႃႇၼ သီႇလၼႆႉ ဢၼ်လႂ်ၵျႃႉ ဢၼ်လႂ်ၼႆ ႁဝ်းမိူဝ်းသပ်းလႅင်းၼႆ မၼ်းဢဝ်တူဝ်ထူပ်းႁဝ်းသပ်းလႅင်း ႁဝ်းဝႃႈ သီႇလၼႆႉၵျႃႉ ဢၼ်ႁဝ်းၸိူဝ်းမႃးပဵၼ်ၶုၼ်ၽီၼၢင်းၽီၸိူဝ်းၼႆႉၼႆ ႁဝ်းၵေႃႈမီးတႃႇၼၵူၺ်းၼႃႇၼေႃႈ။ တႃႇၼႁဝ်းၼႆႉ ပေႃးလၢတ်ႈသိုဝ်ႈၵေႃႈ မၼ်းတိုၵ်ႉလႆႈႁွၼ်ႉႁွၼ်ႉမႆႈမႆႈႁေ ၶႂ်ႈၸမ်ပူၺ်ႇဢႃႇယုၵႃႇမၵုင်ႇတိၵ်းတိၵ်းၼေႃႈ။ ဢဝ်တီႈၼႂ်းၼေႇမိသၵဝႃႈၼႆႉ ဢၼ်ၵႂႃႇၸမ်ပူၺ်ႇဢႃႇယုၵႃႇမၵုင်ႇၼႆႉ မၼ်းၶဝ်ႈပႃးၼႂ်းၸၢဝ်းႁၢင်ႈၼႆႉ ၸၢဝ်းပိတ်ႉတႃႇၼႆႉ လူင်ပိတ်ႉတႃႇၼႆႉၼႃႇ ၶဝ်ၸႂ်ႉဝႆႉပဵၵ်ႇၼၼ်ႉ။ ပွင်ႇဝႃႈ ပိတ်ႉတႃႇၼႆႉ ပွင်ႇဝႃႈ မၼ်းၶႂ်ႈၵိၼ် ၶႂ်ႈယႅမ်ႉ ၶႂ်ႈၵျေႃႇ ၶႂ်ႈမူၼ်ႈၼႆႉ ၼႆႉ ပေႃးဝႃႈပဵၼ်သၢင်ၶဝ်ၸိူဝ်းၼႆႉတႄႉ ပိူၼ်ႈမီးၸႂ်ၶႂ်ႈၵိၼ်ၶႂ်ႈယႅမ်ႉ ပိူၼ်ႈမီးၸႂ်တၼ်ႇႁႃႇရႃႇၵၼႆႉ ဢၼ်ၼၼ်ႉပဵၼ်ငိမ်းယဵၼ်ၼႆႉ ၶဝ်ဝႃႈ ဢၼ်ၼၼ်ႉမၼ်းၸၼ်ႉသုင်ၼႆႉ ပွင်ႇၸႂ်ၼေႃႈ။ ၵွပ်ႈၼႆလႄႈ ႁဝ်းမိူဝ်းသပ်းလႅင်းၼႆႉ ပဵၼ်ဢၼ်ၼႆႉ သီႇလၼႆႉၵျႃႉၼႆ ၶုၼ်ၽီၼၢင်းၽီၶဝ်ၸိူဝ်းၼၼ်ႉၵေႃႈ ဢေႃႈ ႁဝ်းၶႃႈၵေႃႈႁူႉၸၵ်း ၸဝ်ႈၶုၼ်ႁေႃၶမ်းၼေႇမိၼႆႉ ႁဝ်းၶႃႈၶႂ်ႈႁၼ် ၸဝ်ႈၶုၼ်ဢိၼ်းႁဝ်း ပၢင်းဢဝ် ၸဝ်ႈႁေႃၶမ်းၼေႇမိၼႆႉ မႃးၸႂ်းႁဝ်းမိူင်းၽီ ဢမ်ႇလႆႈႁႃႉ ၼႆဝႃႈ။ ၶုၼ်ၽီၶဝ်တုၵ်းယွၼ်း ၶုၼ်ၽီၼၢင်းၽီၶဝ် ၸိူဝ်းပဵၼ်တပႄးမၼ်း လႆႈႁဵတ်းၵၢၼ်လီၵုသူဝ်ႇ ၽႅဝ်မိူဝ်းမိူင်းၽီၼၼ်ႉၼႆ ၶႂ်ႈႁၼ် ၸဝ်ႈႁေႃၶမ်းၼေႇမိဝႃႈ ၶႂ်ႈမႃးမိူင်းၶဝ်ဝႃႈ။ ၸဝ်ႈၶုၼ်ဢိၼ်းၵေႃႈ ၵႃႈလႆႈၸွမ်းၸႂ်ပၼ် ၶုၼ်ၽီၼၢင်းၽီၶဝ် ပေႃးၼႆၵေႃႈ ၵေႃႈလႆႈပွႆႇႁႂ်ႈ ၶုၼ်ၽီမႃႇတလိ မိူဝ်းႁပ်ႉ ၶုၼ်ႁေႃၶမ်းၼေႇမိမႃးၵႂႃႇၼႆ ဢူဝ်း ၽီၶဝ်ၼႆႉ ဢၼ်ၵႂႃႇၽႅဝ်မိူင်းၽီၼႆႉ ၶိုင်ႈလိူဝ်လိူဝ်ၼႆႉ ပဵၼ်တပႄး ၵူၼ်းမိူင်းၸဝ်ႈၶမ်းၼေႇမိၼႆႉ ၶိုၼ်ႈမိူဝ်းၽႅဝ်မိူင်းၽီၼႆႉ ၼမ်ၼႃႇဝႃႈ။ ၵွပ်ႈၼႆ ၶဝ်ၶႂ်ႈႁၼ်မၼ်းဝႃႈၼႆ။ ပေႃးၼႆ ၸဝ်ႈၶမ်းၼေႇမိၼႆႉ လုၵ်ႉတီႈၽဝၵူၼ်းလိပ်းႁေလႄႈ ၽႅဝ်မိူဝ်းလႄႇမိူင်းၽီၼႆႉ လႆႈဝႃႈလၢၵ်ႇလၢႆးၵၼ်ၼေႃႈ။ ၸွင်ႇလၢၵ်ႇလၢႆးဢႃႈ။ မၼ်းၸဝ်ႈၶမ်းတေလႆႈမိူဝ်းၽႅဝ် တေလၢတ်ႈလွင်ႈဢၼ်ၼႆႉ မၼ်းၼႆႉ ႁႂ်ႈယေႃးၵီႇၶဝ်လႆႈသင်ႇဝေႇၵဢိတ်းၼိုင်ႈ။ ၸွင်ႇၶႂ်ႈထွမ်ႇဝႃႈတႄႉဝႃႈ။ ၵမ်းၼႆႉ ၶုၼ်ဢိၼ်းၵေႃႈၸႂ်ႉ ၶုၼ်ၽီမၢၼ်ႇတရိ ဢဝ်မႆႉယထႃးလူင် မႆႉယထႃး ဢၼ်ၸၼ်မၼ်းပဵၼ်ႁဵင်တူဝ် ၸၼ်လူင်ဢိတ်းလူင်းမႃး မႃးႁပ်ႉၶုၼ်ႁေႃၶမ်းၼေႇမိ ၸဝ်ႈၶမ်းႁဝ်းၶႃႈ ၶုၼ်ၽီၼၢင်းၽီၶဝ် ဢၼ်ပဵၼ်တပႄးၸဝ်ႈႁဝ်း ၵူၼ်းၶႃႈဝၢၼ်ႈၵူၼ်းမိူင်း ၸဝ်ႈမိူဝ်းၽႅဝ်မိူင်းၽီပုၼ်ႉ မွင်းၶႂ်ႈႁၼ်ၸဝ်ႈႁဝ်းၶႃႈဝႃႈ ၶႂ်ႈထွမ်ႇတြႃးၶေႃႈသင်ႇသွၼ်ဢွၼ်ၼီၸဝ်ႈႁဝ်းၶႃႈဝႃႈၼႆ မႃးၽိတ်ႈပၢင်း ၸဝ်ႈၶုၼ်ႁေႃၶမ်းႁဝ်း မိူဝ်းသေၵမ်းၶႃႈၼႆ။ ပေႃးသူမႃးပၢင်းၵေႃႈ ႁဝ်းၵေႃႈမိူဝ်းၵႂႃႇ ႁဝ်းၵေႃႈၶႂ်ႈမိူဝ်းႁၼ်ၵေႃႈ ဝႃႈ တပႄးႁဝ်းမိူဝ်းၽႅဝ်ၵႂႃႇၼၼ်ႉ ႁဝ်းဢွၼ်ႁဵတ်းတႃႇၼ သီႇလ ၸိူဝ်းၼႆႉ မၼ်းမီးၽွၼ်းလီ ၽွၼ်းလီတႄႉၼႆ ႁဝ်းၶႂ်ႈမိူဝ်းႁၼ်ၵေႃႈ ဢေႃႈၶႃႈ ၶႃႈမီးပုၼ်ႈၽွၼ်း တေလႆႈသူင်ႇၸဝ်ႈမိူဝ်းထိုင်တီႈ မိူင်းၽီတႃႇဝတိင်ႇသႃႇပုၼ်ႉၶႃႈဢေႃႈ။ လီယဝ်ႉ လီယဝ်ႉ ဝႆႉမႃးတရိမႃး ႁၢင်ႈလေႃႉမၼ်းလီလီၵေႃႈ ၸဝ်ႈႁေႃၶမ်းၼေႇမိၵေႃႈ မႃးလၢတ်ႈပၼ်တပႄးတပၢၼ်းမၼ်း လုၵ်ႈၸၢႆးမၼ်းၼႆႉ ႁဝ်းတေမိူဝ်းလီၵႃႈၼႆႈၵႃႈၼႆႈၵမ်း ႁဝ်းတေၶိုၼ်းမႃးၼႃႈ မၼ်းၵေႃႈၶိုၼ်ႈၶီႇၼိူဝ်လေႃႉယထႃး မႃးတရိၸုမႃးလၢတ်ႈ ၸဝ်ႈလီၶႃႈ တႃႇတေၵႂႃႇမိူင်းၽီၼႆႉ တၢင်းမၼ်းမီးသွင်သဵၼ်ႈ မီးလၢႆသဵၼ်ႈ။ ဢတႃႇသဵၼ်ႈတႄႉ လူတ်ႉလူင်းမိူဝ်းမိူင်းၽီၵမ်းလဵဝ်၊ ဢတႃႇသဵၼ်ႈသမ်ႉလတ်းမိူင်းငရၢႆး ၸင်ႇၶိုၼ်းၵႂႃႇမိူင်းၽီ။ ၸဝ်ႈႁဝ်းတေလူတ်ႉလူင်းမိူဝ်းမိူင်းၽီၵမ်းလဵဝ် ဢမ်ႇၼၼ်ၵေႃႈ တေလတ်းငွၵ်းၵႂႃႇတၢင်းမိူင်းငရၢႆးႁေလႄႈ ၸင်ႇၵွႆႈၶိုၼ်ႈမိူဝ်းမိူင်းၽီၶႃႈ။ ၸဝ်ႈၶႂ်ႈၵႂႃႇတၢင်းသဵၼ်ႈလႂ်ၶႃႈ ထၢမ်ၸိူင်ႉၼႆဝႃႈ။ ပေႃးပဵၼ်ယေႃးၵီႇႁဝ်းၶဝ် သမ်ႉတေၶႂ်ႈၵႂႃႇတၢင်းသဵၼ်ႈလႂ်။ ႁႃႉ ယေႃးၵီႇႁဝ်းၶဝ် သီႇပေႃႉ ၶႂ်ႈၵႂႃႇတၢင်းသဵၼ်ႈလႂ်။ ၸိူဝ်းဢမ်ႇတၵ်ႉသဵင်ၼႆႉ ဢမ်ႇၵႂႃႇလႆႈယူႇၼေႃႈ။ ယူႇသီႇပေႃႉၼႆႉ တႄႉတႄႉယဝ်ႉၼေႃႈ။ ၸဝ်ႈၶမ်းၼႆႉမီးဝႃႈ ဢေႃႈ တၢင်းမီးသွင်သဵၼ်ႈၸိူင်ႉၼႆဢေႃႈၼေႃႈ။ ဢေႃႈၶႃႈ။ ပေႃးၼႆလႄႈ ၵူၼ်းဢၼ်ႁဵတ်းႁၢႆႉႁဵတ်းမိူၵ်ႈၼၼ်ႉ ၶဝ်လႆႈၵႂႃႇႁဵတ်းႁိုဝ် ၶၢမ်ႇတိုၵ်းယူႇတီႈငရၢႆး ၼႆၵေႃႈ ႁႃးၶႂ်ႈႁၼ်ၼႆ ၵႂႃႇသူင်ႇႁႃးမိူင်းငရၢႆးဢွၼ်တၢင်း ၵႂႃႇသူင်ႇၵႃႈလႂ်။ ၶုၼ်ဢိၼ်းၵေႃႈ သမ်ႉသင်ႇမႃးတီႈ ၶုၼ်ၽီမႃႇတရိၼႃႇ၊ ၸဝ်ႈႁေႃၶမ်း ၶႂ်ႈၵႂႃႇလႂ်ၵေႃႈ မိူဝ်းၸွမ်းသူင်ႇပၼ်ၼႃႈ ဝႃႈၸိူင်ႉၼႆလႃႈ။ မၼ်းၵေႃႈ ၺွပ်းဢဝ်ၵႂၢမ်းၼႆႉ ႁႃး ဢွၼ်ႁႃးမိူဝ်းလႄႇမိူင်းငရၢႆးလႄႈ ဝႃႈၼၼ်။ ၸဝ်ႈႁေႃၶမ်း ၼႆႉမီးၼႆႉ မၼ်းၸဝ်ႈၵေႃႈ မီးၽုင်းၵၢမ်ႇၵေႃႈဝႃႈ တီႈတႄႉ ၵူၼ်းႁဝ်းၼႆႉ ၼိူဝ်ႉၵူၼ်းႁဝ်းၼႆႉ ပေႃးၶဝ်ႈၵႂႃႇမိူင်းငရၢႆးၼႆႉ မၼ်းလူဝ်ႇၶႅမ်ႉၵႂႃႇႁႃလႅဝ်ၽႅဝ်မူတ်းဢႃႈ၊ မၼ်းၶၢမ်ႇလႆႈၽႆးငရၢႆး ၸင်ႇလႆႈၶၢမ်ႇလႆႈ။ ၶႃႈ ၸဝ်ႈၼေႇမိၼႆႉ မၼ်းၸဝ်ႈမီးၽုင်းၵၢမ်ႇ မီးၽုင်းၵၢမ်ႇၵေႃႈဝႃႈ ဢမ်ႇၼၼ်ၵေႃႈ ၶုၼ်ၽီမႃႇတရိၶဝ် ၶုၼ်ဢိၼ်းၶဝ်ၸိူဝ်းၼႆႉ ႁႄႉပၼ်မၼ်း ယႃႇပေႁႂ်ႈမၼ်းမႆႈ ပိူၼ်ႈလႆႈမီးဢထိထၢၼ်ႇၵေႃႈ မၼ်းၵေႃႈလႆႈပဵၼ်လႆႈ။ ပဵၼ်ႁိုဝ်ပဵၼ် လုၵ်ႉတီႈၽဝၵူၼ်းလိပ်းႁေ လႆႈၵႂႃႇလႄႇငရၢႆး လုၵ်ႉတီႈၽဝၵူၼ်းလိပ်းႁေ လႆႈၵႂႃႇလႄႇထိုင်မိူင်းၽီၼႆႉ ပိုၼ်းမၼ်းၸဝ်ႈၼႆႉ ႁဝ်းႁၢင်ႈလီၶဝ်ႈၸႂ်တႄႉတႄႉ။ ၸွင်ႇလီၶဝ်ႈၸႂ်ဢႃႈ။ သမ်ႉထႅင်ႈဢၼ်ၼိုင်ႈၵေႃႈ ပွင်ႇဝႃႈႁၢင်ႈၼႆ ၸဝ်ႈၼေႇမိၼႆႉ မၼ်းၼႄပၼ်သၢၵ်ႈသေႇလေႃးၵဝႃႈ ငရၢႆးဢၼ်ဝႃႈၼၼ်ႉ မီးတႄႉဢေႃႈ၊ မိူင်းၽီဢၼ်ဝႃႈၼၼ်ႉ မီးတႄႉဢေႃႈ ၼႆ ၶႂ်ႈလၢတ်ႈဢၼ်ၼႆႉဢေႃႈ။ ၵူၼ်းႁဝ်းတေႃႈလဵဝ်ၼႆႉ ၵမ်ႈၽွင်ႈၼႆႉ ဢမ်ႇပေႃးၶႂ်ႈယုမ်ႇ ငရၢႆးမီးၼႆၵေႃႈ ဢမ်ႇၶႂ်ႈယုမ်ႇ၊ မိူင်းၽီမီးၼႆၵေႃႈ ဢမ်ႇၶႂ်ႈယုမ်ႇ၊ ဢၶႄႇလႅၼ်ၵၼ် ၸေႃးၵၼ်ၵူၺ်းယူႇၼႆ ၵမ်ႈၽွင်ႈၶႂ်ႈဝႃႈၸိူင်ႉၼႆဢေႃႈ။ ဝႃႈၼၼ်ၼႃႇ။ မုၼ်ၸဝ်ႈၼႆႉ ဢဝ်ငရၢႆးႁႂ်ႈလွၵ်ႇပိူၼ်ႈၼၼ်ႉၼႆႉ ဢဝ်မိူင်းၽီၶျေႃးပိူၼ်ႈ ႁႂ်ႈပိူၼ်ႈလူႇၶဝ်ႈၼႆႉ ၵမ်ႈၽွင်ႈဝႃႈၸိူင်ႉၼႆၵေႃႈမီးဢေႃႈ။ ဢၼ်ၼႆႉမၼ်းပဵၼ်တႄႉ မီးတႄႉ ႁဝ်းဝႃႈႁဝ်းဢမ်ႇႁၼ်လႄႈ ငရၢႆးၼႆႉမီး မိူင်းၽီၼႆႉမီးၼႆ ႁဝ်းၵေႃႈဝႃႈၼႆ မၼ်းဢမ်ႇပေႃးတူၵ်းထုၵ်ႇ။ ႁဵတ်းသင်လႃႇ ႁဝ်းလၢတ်ႈၼႄတီႈတႅၵ်ႈမၼ်း သင်ဝႃႈႁဝ်းၸဝ်ႈသြႃႇသုၶမ်းၼင်ႈၵႃႈၼႆႉႁေ ယေႃးၵီႇၵေႃႈသမ်ႉယူႇၼႂ်းၵျွင်းၼႆႉႁေတူၺ်း ၸဝ်ႈသြႃႇသုၶမ်းၼင်ႈဝႆႉတီႈၼိူဝ်ပလၢင်ႇၼႆႉၼႆ ယေႃးၵီႇၶဝ်ၸွင်ႇႁၼ်ႁဝ်းၸဝ်ႈ ၸိူဝ်းဢမ်ႇတၵ်ႉသဵင်ၼၼ်ႉ ၸိူဝ်းဢမ်ႇတၵ်ႉသဵင်ၼၼ်ႉ ဢမ်ႇႁၼ်ၼႃႇတႃႉဝႃႈ။ ဢေႃႈ ႁၼ်ယူႇၼေႃႈ။ ႁၼ်ယူႇ။ ႁဵတ်းသင်လႄႈႁၼ်ၼႆ မီးသၢႆတႃႁၼ်လႆႈယူႇ ၸွင်ႇၸႂ်ႈ။ သင်ဝႃႈႁဝ်းၸဝ်ႈသမ်ႉၶၢႆႉၵႂႃႇ ၽၢႆႇလင်ၵႆၵႂႃႇမွၵ်ႈ 10 လၵ်းပုၼ်ႉ ၵႂႃႇၼင်ႈတွၵ်ႇသွၵ်ႈ ၸွင်ႇတေတူၺ်းႁၼ်။ ပေႃးထၢင်ႇဝႃႈ ဢမ်ႇႁၼ်လႄႈ ၸဝ်ႈသုၶမ်းၼႆႉ ဢမ်ႇမီးၼႆ ၸွင်ႇတေဝႃႈလႆႈ၊ ဢမ်ႇဝႃႈလႆႈ။ ဢၼ်ႁဝ်းဢမ်ႇႁၼ်ၼၼ်ႉ ပွင်ႇႁၢင်ႈ ႁဝ်းဢမ်ႇမီးသၢႆတႃတူၺ်း ႁဝ်းဢမ်ႇမီးသၢႆတႃတူၺ်းထိုင်လႆႈ။ ၵွပ်ႈပိူဝ်ႈႁဝ်းဢမ်ႇမီးသၢႆတႃတူၺ်းႁၼ်လႆႈ ဢမ်ႇမီးသၢႆတႃတူၺ်းထိုင်လႆႈလႄႈ ႁဝ်းဝႃႈဢၼ်ၼၼ်ႉမီးၼႆ ႁဝ်းဢမ်ႇဝႃႈလႆႈ။ ၸွင်ႇတေဝႃႈလႆႈ။ ပုၵ်ႉၵူဝ်ႇဢၼ်မီးမၢၵ်ႇတႃတူၺ်းလႄႈ ဢၼ်မီးတႃတိပ်ႉဢၽိၺၢၼ်ႇၼႆႉ တူၺ်းလႆႈ ငရၢႆးၼႆႉ မီးတႄႉဢိူဝ်ႈၼေႃႈ၊ မိူင်းၽီၼႆႉ မီးတႄႉဢိူဝ်ႈၼေႃႈၼႆ ၵေႃႉဢၼ်ႁၼ်မၼ်းမီးမႃး ႁဝ်းၶႂ်ႈလၢတ်ႈဢၼ်ၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၼႆၵေႃႈ ၸိူဝ်းႁဝ်းတင်းသဵင်ႈ ႁွင်ႉၵၼ်ၸွမ်း ၸဝ်ႈၶမ်းၼႆႉ မီးမိူဝ်းလီငရၢႆး။ ၵမ်းၼႆႉ မႁႃႇတရိၵေႃႈ ဢဝ်လေႃႉယထႃး ႁွင်ႉဢဝ်ၸဝ်ႈၶမ်းၼႆႉ မီးလူင်းၵႂႃႇ ၼေႃႈ၊ ၵႂႃႇၸွမ်းၼင်ႇသဵၼ်ႈတၢင်းမၼ်းမီးၼၼ်ႉ ၵႂႃႇ ၵႂႃႇ ၵႂႃႇၵေႃႈ ၵႂႃႇၽႅဝ်မိူင်းငရၢႆး။ ပေႃးၵႂႃႇၽႅဝ်မိူင်းငရၢႆးယဝ်ႉၼႆ ဢွၼ်တၢင်းသုတ်းၼႆႉ ၵႂႃႇၼႄပၼ်ႁၢင်ႈ ၵႂႃႇၼႄပၼ်ငရၢႆးဢၼ်ၼိုင်ႈ ၸိုဝ်ႈဝႃႈ ငရၢႆးဝေႇတရၼီႇဝႃႈ။ ငရၢႆးသင်ၼေႃႈ။ ဝေႇတရၼီႇၼႆႉ ပွင်ႇဝႃႈပဵၼ်ၶိူဝ်းဝၢႆ ၶိူဝ်းၼမ်ႉဝၢႆ ၶိူဝ်းသင်ၼေႃႈ။ ငရၢႆးဝၢႆႁဝ်းၼႃႇ ငရၢႆးၼမ်ႉဝၢႆလူင်ၼၼ်ႉၼႃႇ။ ၵႂႃႇႁၼ်ၵႂႃႇပုၼ်ႉဝႃႈ ပေႃးၽႅဝ်ၵႂႃႇပုၼ်ႉၼႆၵေႃႈ ၸဝ်ႈၶမ်းၼႆႉ ၵႂႃႇႁၼ်ၼႆႉ ဢူဝ်း ႁဵတ်းသင် ၸိူဝ်းမႃးတူၵ်းၼႆႉ ၸင်ႇပေမႃးၵိၼ်းၸႂ်လူင်လၢင်ၼႃႇၼႆ။ ၸဝ်ႈၶုၼ်ႁေႃၶမ်းၼႆႉ မီးၼႆႉ မၼ်းႁၼ်ၼႃႇ ၸိူဝ်းလႆႈတူၵ်းၼႆႉ ၶဝ်လႆႈႁဵတ်းႁိုဝ်ၼႆ မၼ်းမီးႁွင်ႈလူင် မိူၼ်ၸိူင်ႉႁွင်ႈၼမ်ႉလူင်ၼႃႇ သမ်ႉမီးၶိူဝ်းဝၢႆ ဢၼ်ပဵၼ်ၼၢမ်ၼႆႉ လိူတ်ႇလိူတ်ႇမႆႈမႆႈ ၼမ်ႉၼၼ်ႉၵေႃႈ လိူတ်ႇလိူတ်ႇမႆႈမႆႈၼႆ ၵူၼ်းဢၼ်တူၵ်းငရၢႆးၼႆႉ တူၵ်းၵႂႃႇၼႂ်းၼၼ်ႉၼႆႉ ၶိူဝ်းဝၢႆၼႆႉ ၵွင်ႉၼႆႉ ၼိူဝ်ႉၶဝ်တူဝ်ၶဝ်ၸိူဝ်းၼႆႉ မၢတ်ႇမူတ်းဢႃႈ။ ၸွင်ႇတေဢၢပ်ႇၸေႃႇ။ သမ်ႉလိူတ်ႇဝႃႈလိူတ်ႇဝႃႈၼၼ်ႉ ၼေႃႈ၊ လိူတ်ႇဝႃႈလိူတ်ႇ တေသမ်ႉၵႃႈ ၸိူဝ်းဢၼ်ၶႂ်ႈလူင်းၼၼ်ႉၼႆႉ ၵႄႇငရၢႆးၼႆႉ သမ်ႉမီး ၵႄႇငရၢႆးၵေႃႈ သမ်ႉဢဝ်ႁွၵ်ႇတပ်း ႁွၵ်ႇတမ် ႁွၵ်ႇပၵ်း ဢဝ်ၶွၼ်ႉၼၢမ်လူင် သႂ်ႇပုမႃး ပုပုပၵ်းပၵ်း ႁႂ်ႈထိမ်ႈတူၵ်းၵႂႃႇၼႂ်းႁွင်ႈလူင်ၼၼ်ႉ သမ်ႉမီးၶိူဝ်းဝၢႆ သမ်ႉၵဵဝ်ႇ ႁွင်ႉႁွင်ႉႁႆႈ ႁွင်ႉယူႇ။ ၸဝ်ႈၶမ်းၼႆႉ မီးၼႆႉ ၵႂႃႇတူၺ်းၼႆႉ ဢလူဝ်း ၵူၼ်းၸိူဝ်းၼႆႉ ပဵၼ်မႃးလီလူး ၶုၼ်ဝိမႃႇတလိ ဢၼ်ၼႆႉ ပိူၼ်ႈႁွင်ႉငရၢႆးၶိူဝ်းဝၢႆၼေႃႈ။ ၸႂ်ႈၶႃႈဢေႃႈ ၶုၼ်ဝိမႃႇတလိ။ ၶဝ်ၸိူဝ်းၼႆႉ ႁဵတ်းသင်သေလႄႈ သမ်ႉမႃးတူၵ်းငရၢႆးလႃႇ ထၢမ်ဢၼ်ၼႆႉၵေႃႈမႄႈ ႁၼ်လၢႆလၢႆၸိုင် မၼ်းထၢမ်ဢၵျွင်းဢၵျူဝ်းမၼ်းၼေႃႈ ၸွင်ႇၸႂ်ႈဢႃႈ။ ဝၼ်းၼၼ်ႉၵေႃႈ ၶုၼ်ဝိမႃႇတလိၼႆႉ ၸင်ႇဝႃႈ ၸဝ်ႈလီၶႃႈ ၸိူဝ်းဢၼ်ၶဝ်မႃးတူၵ်းငရၢႆးၶိူဝ်းဝၢႆလူင်ၼႆႉ ၵွင်ႈၵွင်ႈၵဵဝ်ႇၵဵဝ်ႇ ႁွင်ႉႁွင်ႉႁဵဝ်ႇႁဵဝ်ႇၼႆႉ ၼေႃႈ တူၵ်းၵႂႃႇတၢင်းၼႆႉ ၼမ်ႉသမ်ႉလႆဝၢႆလူင် သမ်ႉတိုတ်ႉ သမ်ႉမႃးတိုတ်ႉၼႆၵေႃႈ မၢတ်ႇမိုဝ်း ၶဵၼ်းသႂ်ႇတူဝ်ၼႆၵေႃႈ ၽၢတ်ႇမၢတ်ႇသႂ်ႇ ၼမ်ႉၵေႃႈ လိူတ်ႇလိူတ်ႇ သႅပ်ႇသႅပ်ႇ မႆႈမႆႈ ၽၢႆႇၼိူဝ်ၵေႃႈ သမ်ႉထုပ်ႉထုပ်ႉ ပေႃႉပေႃႉ သဵင်ႁွင်ႉၼႆႉ သမ်ႉပေႃးပၼ်ႇဢုဢိုၵ်းၸိူင်ႉၼႆၼႆႉ ၶဝ်လႆႈႁဵတ်းသင်မႃးၼႆႉ ၶဝ်ၸိူဝ်းၼႆႉ ၶဝ်ပေႉၵိၼ်ပိူၼ်ႈမႃး ယိပ်းၵွင်ႈ ယိပ်းႁွၵ်ႇ ယိပ်းလၢၵ်ႈၼၢၵ်ႈ မီးဢႃႇၼႃႇပႃႇဝႆႉလႄႈ ၼေႃႈ ဢႃးၵူဝ်း ႁႅင်းငိုၼ်း ႁႅင်းတူဝ် ႁႅင်းဢုၵ်ႉၸႃႇ ႁႅင်းသိုၵ်း ႁႅင်းပီႈၼွင်ႉၸိူဝ်ႉၶိူဝ်းႁေလႄႈ ၶီႇၼိၵ်းတိၵ်းတဵင်ပိူၼ်ႈဝႃႈ ၼေႃႈ ၶီႇၼိၵ်းတိၵ်းတဵင်ပိူၼ်ႈ။ ၵွပ်ႈပိူဝ်ႈဝႃႈ ၶဝ်ၶီႇၼိၵ်းတိၵ်းတဵင်ပိူၼ်ႈ ပေႃႉပိူၼ်ႈ ႁႅမ်ပိူၼ်ႈ ထုပ်ႉပိူၼ်ႈၼၼ်ႉလႄႈ တၢင်းၽိတ်းၼၼ်ႉ ႁဝ်းႁဵတ်းတီႈပိူၼ်ႈၵေႃႈ ၶိုၼ်းလိူၼ်ႈၸူးႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ ၶဝ်ၸိူဝ်းၼႆႉ လႆႈႁဵတ်းၸိူင်ႉၼႆလႄႈ လႆႈမႃးတူၵ်းငရၢႆးၶိူဝ်းဝၢႆၼႆၶႃႈ။ သမ်ႉတၢႆႁႃႉၼႆ ၵူၼ်းတူၵ်းငရၢႆးၼႆႉ သမ်ႉတၢႆ ယေႃးၵီႇၶဝ် ပေႃးတၢႆလႄႈၵေႃႈ ဢမ်ႇပဵၼ်သင်ဢႃႈ သမ်ႉတၢႆ ၸႂ်ၵႅၼ်ႇ တၢႆ ၶၢမ်ႇ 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 ဢၼ်လိူတ်ႈၵႂႃႇလွၵ်ႈလွၵ်ႈၵႂႃႇၸိူဝ်းၼၼ်ႉ သမ်ႉယူႇၵမ်ႉၵူၺ်း ၼိူဝ်ႉပေႃးၶိုၼ်းမုၼ်းမႃးၶိုၼ်းဢဝ်ဝႃႈ။ ႁဝ်းဝႃႈ ၵႂႃႇတူၵ်းႁွင်ႈၶိူဝ်းဝၢႆလူင်ၼၼ်ႉၼႆၵေႃႈ မၼ်းၸိုဝ်ႈဝႃႈ တေပဵၼ်ႁွင်ႈထၢၼ်ႇၼမ်ႉတူႈၼႆၵေႃႈ မၼ်းၸႂ်ႈ တူၺ်းႁွင်ႈၼၼ်ႉ ပေႃးသုတ်းသၢႆတႃ ဢၼ်တူၵ်းယူႇၼၼ်ႉၵေႃႈ ၸူမ်ၽုတ်းၸူမ်မဵၼ် ၸူမ်ၽုတ်းၸူမ်ပႅၼ် ၵဝ်ႁွင်ႉမႂ်းႁွင်ႉၼႆ ဢၼ်ၼႆႉပဵၼ် ၼႆႉၵႂႃႇတူၵ်းဢၼ်ၼႆႉၼႆ ၸဝ်ႈၼေႇမိၵေႃႈႁၼ်မႃး။ ဢၼ်ၼႆႉပဵၼ်ၵူၼ်းဢၼ်ၶီႇၼဵၵ်းတဵၵ်းတဵင် တႄႉၵိၼ်ပိူၼ်ႈ ႁႅမ်ပိူၼ်ႈ ထုပ်ႉပိူၼ်ႈၼႆ ဢၼ်ၼႆႉ မၼ်းၵႂႃႇတၢင်းလႂ်။ ႁဝ်းႁဵတ်းဢၵုသူဝ်ႇၼႆၼႆႉ မၼ်းၸွမ်းလင်ႁဝ်း။ ၼေႃးႁိ ထမ်ႇမေႃး ဢထမ်ႇမေႃး ၸ ဢုပေႃးသမဝိပႃႇၵိၼေႃး ဢထမ်ႇမေႃး ၼိရယင်ႇ ယၼ်ႇတိ ထမ်ႇမေႃး ပႃႇပေတိ သုၵတိင်ႇ ၼေႃႈ။ ၵုသူဝ်ႇ ဢၵုသူဝ်ႇၼႆႉ မၼ်းၵႂႃႇၽႂ်ၵႂႃႇမၼ်းၵူၺ်း။ ၵုသူဝ်ႇၵေႃႈ ပၼ်ၽွၼ်းလီၵုသူဝ်ႇ ႁင်းမၼ်းတၢင်းမၼ်း၊ ဢၵုသူဝ်ႇၵေႃႈ ပၼ်ၽွၼ်းႁၢႆႉ ဢၵုသူဝ်ႇ ႁင်းမၼ်းတၢင်းမၼ်း။ ပေႃးႁဝ်းႁဵတ်းလွင်ႈလီၵေႃႈ ဢထမ်ႇမေႃး ၼိရယင်ႇ ယၼ်ႇတိ၊ ပေႃးႁဵတ်းလွင်ႈလီၼႆၵေႃႈ ၵႂႃႇထိုင်ငရၢႆးဝႃႈ။ ထမ်ႇမေႃး ပႃႇပေတိ သုၵတိင်ႇ။ ပေႃးဝႃႈႁဝ်းႁဵတ်းလွင်ႈတၢင်းလီၼႆၵေႃႈ သုၵတိ မိူင်းၵူၼ်းလီ မိူင်းၽီမျၢတ်ႈၼၼ်ႉ ႁဝ်းတေလႆႈထိုင်ၼႆ ၸင်ႇဝႃႈ ငရၢႆး ငရၢႆးၼႆၼၼ်ႉ မၼ်းၸိုဝ်ႈ ပိူၼ်ႈမႃးၽၢၼ်ႇပဵၼ်ဝႆႉ မၼ်းၸိုဝ်ႈ ၵၢမ်ႇႁဝ်းၵေႃႈၽၢၼ်ႇပဵၼ်။ ဢီႈသင်ၵေႃႈၽၢၼ်ႇပဵၼ်၊ ၵၢမ်ႇႁဝ်းၵေႃႈၽၢၼ်ႇပဵၼ်ၼႆႉ ၸင်ႇဝႃႈ သူၵေႃႈဝႃႈ ပေႃးဢမ်ႇႁဵတ်းၵၢၼ်တြႃးဝိပသ်သၼႃႇၼၼ်ႉ သတူႇ ဢပႃႇယသ ဝိပမုတ်ႉတေႃးၼႆႉ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼၼ်ႉ ႁဝ်းဢမ်ႇပႆႇဢိုတ်းလႆႈၽၵ်းတူမၼ်း။ ပေႃးဢမ်ႇပႆႇဢိုတ်းလႆႈၽၵ်းတူမၼ်းၼၼ်ႉ မၼ်းၽုၺ်ႇဝႆႉပၼ်ႁဝ်းသေႇသေႇ ၸင်ႇဝႃႈ ႁဝ်းၵေႃႈၸၢင်ႈၵႂႃႇတူၵ်း။ တီႈလဵဝ်ၸၢတ်ႈၼႆႉတႄႉ ႁဝ်းမႃးပဵၼ်ၵူၼ်းႁူႉၵူၼ်းႁၼ်ၼေႃႈ တၢၼ်ႇၼႆႉ ပေႃးၵိူတ်ႇထႅင်ႈၸၢတ်ႈတေမႃးၵႂႃႇၺႃးတီႈၵူၼ်းဢမ်ႇႁူႉဢမ်ႇႁူမ်ႈဢမ်ႇႁၢင် ႁဝ်းၵေႃႈတေဢမ်ႇႁူမ်ႈဢမ်ႇႁၢင်ၸွမ်းၶဝ် ႁဵတ်းထိုင်ၶဝ်ႁဵတ်းႁိုဝ် ႁဝ်းႁဵတ်းၼၼ်ၼႆၵေႃႈ ႁဝ်းၵေႃႈတေၵႂႃႇၶီႇမိပ်ႇငႅၼ်းတဵၵ်းတဵင်ပိူၼ်ႈ ပေႃႉပိူၼ်ႈ ထုပ်ႉပိူၼ်ႈ ၼိုင်ႈပိူၼ်ႈႁွင်ႉႁႆႈ ႁဝ်းၶႅၼ်းၶႂ်ႈပေႃႉႁႅင်း ႁဝ်းၵေႃႈတေၸၢင်ႈပဵၼ် ႁဝ်းၵေႃႈ ငရၢႆးၼႆႉၵေႃႈ ၽုၺ်ႇၽၵ်းတူပုၼ်ႈတႃႇႁဝ်းဢႃႈ။ ၸွင်ႇလႆႈၽုၺ်ႇလႆႈ ဢမ်ႇၽုၺ်ႇလႆႈ။ ၼႆႉႁဝ်းလူဝ်ႇမီးသင်ႇဝေႇၵ ဢေႃႈ ႁဝ်းမႃးၶိုတ်းၵၢပ်ႈပၢၼ် တြႃးဝိပသ်သၼႃႇမီးၼႆႉ ပေႃးႁဝ်းႁဵတ်းၼႆၸိုင် ႁဝ်းဢိုတ်းလႆႈ ၽၵ်းတူငရၢႆးၼႆႉ ဝႃႈ ၽြႃးပဵၼ်ၸဝ်ႈႁေႃးဝႆႉ လွင်ႈဝိပသ်သၼႃႇတြႃးၼႆႉ ႁဝ်းမႃးၺႃးၼႆႉၼႆႉ ႁဝ်းလူဝ်ႇၶတ်းၸႂ်ႁဵတ်း ႁဝ်းလူဝ်ႇလီၵူဝ်ၸိူင်ႉၼႆဢေႃႈ။ ႁဝ်းတႄႉ ဢမ်ႇဢၢၼ်းပေႉၵိၼ်ပိူၼ်ႈႁေ ပေႃးႁဝ်းၼႆႉ မၼ်းဝႃႈလႆႈ ပေႃးၵႂႃႇၺႃးၵေႃႉႁဝ်းလင်ၸီးၼႆႉ ၶႅၼ်းၶႂ်ႈႁႆႈႁႅင်းၸိူဝ်းလႃႈ။ မၢင်ၵေႃႉၼႆႉ ပေႃးလႄႈ ၼိုင်ႈပိူၼ်ႈတူၵ်းဢုင် သမ်ႉၶႅၼ်းၶႂ်ႈၼဵၵ်းလူင်း မၼ်းၵေႃႈမီးၸႂ်ၸိူင်ႉၼၼ်။ ၵူၼ်းႁဝ်းမီးၸႂ်ႁုၵ်းၸႂ်ႁၢႆႉၵူႈၵေႃႉ။ ဢၼ်ၼႆႉပဵၼ်ငရၢႆး ငရၢႆးၶိူဝ်းဝၢႆးၼႆႉ ဢၼ်ၼႆႉၵေႃႈမီး ၼႂ်းၼမ်ႉလူင်ၼၼ်ႉၵေႃႈ သမ်ႉမီးမႆႉလႅမ်ၵေႃႈမီး ႁွၵ်ႇလႅမ်လူင်ၵေႃႈမီးၼႆ တူၵ်းသႂ်ႇၼႂ်းၼၼ်ႉၼႆၵေႃႈ ၶုၼ်ငရၢႆး ၵိင်ႇငရၢႆးၶဝ် သမ်ႉၽတ်းၽတ်းပေႃႉပေႃႉ တႅင်းတႅင်း သွႆသွႆ ၸီးၸီးၼႆ ႁဝ်းလႆႈၶၢမ်ႇဢၼ်ၼႆႉၼႆ ၸဝ်ႈၼေႇမိႁၼ်။ ပေႃးၼၼ်ၵေႃႈ ၸဝ်ႈႁဝ်း ဢၼ်ၼႆႉတႄႉ ၶဝ်ႁဵတ်းၸိူင်ႉၼႆ ၶီႇၼဵၵ်းတဵၵ်းတဵင် ပေႉၵိၼ်ပိူၼ်ႈ ယိပ်းလၢၵ်ႈၼၢၵ်ႈႁေ ယိပ်းၶိူင်ႈယိပ်း ႁႂ်ႈပိူၼ်ႈၵူဝ်ၶဝ် ႁႂ်ႈလွၵ်ႇ ႁႂ်ႈငိူတ်ႈ ႁႂ်ႈထုပ်ႉပိူၼ်ႈ ပေႃႉပိူၼ်ႈၼႆ ဝူၼ်ႉၼႆႉ လႆႈမႃးၶၢမ်ႇဢၼ်ၼႆႉၶႃႈ။ ၶႃႈမႄႈ ၸဝ်ႈၼေႇမိ ဢေႃႈ သင်ႇဝေႇၵတႄႉၼေႃႈ ၶုၼ်မႃႇတရိ ၶႃႈမီးပုၼ်ႈၽွၼ်း တေလႆႈသူင်ႇၸဝ်ႈၵႂႃႇတူၺ်းထႅင်ႈတီႈၼိုင်ႈၶႃႈ။ ၵႂႃႇထႅင်ႈတီႈၵေႃႈမႄႈ ယေႃးၵီႇၶဝ် ၵႂႃႇလီၸွမ်းၼေႃႈ ၵႂႃႇလီၸွမ်း ဢမ်ႇၶႂ်ႈၵႂႃႇၵေႃႈ တေလႆႈၵႂႃႇလီမႃးလႆႈလႄႈၼႃႇ။ ႁဝ်းလူဝ်ႇဢဝ်ႁဵတ်းသင်ႇဝေႇၵႁဝ်း ဢဝ်ႁဵတ်းဢီႈသင်ႁဝ်း ၼႃႇ ၶီႇယထႃးၵႂႃႇထႅင်ႈတီႈ လဵၵ်ႉၵႆၵႂႃႇ ဝႃႈၵႂႃႇၽႅဝ်ၵေႃႈ ၶုၼ်ၽီမႃႇတရိဝႃႈ ၸဝ်ႈတီႈၶႃႈ ငရၢႆးဢၼ်ၼႆႉတႄႉ ႁွင်ႉဝႃႈ ငရၢႆးသုၼၶ။ ငရၢႆးသင်ၵေႃႈ ငရၢႆးသုၼၶ။ သုၼၶၼႆႉ ပွင်ႇဝႃႈပဵၼ်မႃ ၵႂၢမ်းပႃႇလိဝႃႈ။ ဢၼ်ၼႆႉပဵၼ်ငရၢႆးမႃ ငရၢႆးမႃၶႃႈဢေႃႈ။ ငရၢႆးမႃႁၢႆႉ ငရၢႆးသင် ဢေႃႈ ၼႆႉပဵၼ်ငရၢႆးမႃႁၢႆႉၶႃႈ။ ၸိူဝ်းလႆႈၵႂႃႇတူၵ်းငရၢႆးဢၼ်ၼႆႉၼႆၵေႃႈ ၶဝ်လႆႈၵႂႃႇၺႃး မႃလူင် တူဝ်ယႂ်ႇ တူဝ်ယႂ်ႇတူဝ်လူင် ၼေႃႈ။ မႃၸိူဝ်းၼႆႉ မီးသီၵူႈမဵဝ်းမဵဝ်းဝႃႈ မႃၸိူဝ်းၼႆႉ သီလိူင်ၵေႃႈမီး သီလႅင်ၵေႃႈမီး သီၵမ်ႇၵေႃႈမီး တႃၶဝ်ၵေႃႈ ႁိုဝ်ႁိုဝ်ႁၢင်ႈႁၢင်ႈ မိူၼ်ၸိူင်ႉၾႆးၼၼ်ႉ တေႃႇလူဝ်ႇ သူပ်းၶဝ်ၵေႃႈ ငႃးၶဝ်ၵေႃႈ ၽၢႆႇမႃးဢွၵ်ႇၵွၼ်း သူပ်းၶဝ်ၵေႃႈ ဢွၵ်ႇၾႆး ၸိူဝ်းၼႆႉ မၼ်းၵေႃႈ ငရၢႆးမႃၵေႃႈ မၼ်းၵေႃႈ ၼူၵ်ႉႁုင်ႉ ၸိူဝ်းၼႆႉၵေႃႈမီး ၼေႃႈ။ ၼႆႉၵေႃႈ မႃးသၵ်းၵူၼ်းဢၼ်တူၵ်းၼႆႉ ၵမ်းၼႆႉ မႃၸိူဝ်းၼႆႉၵေႃႈ ၶူပ်း မၼ်းၸင်ႇဝႃႈ ၶူပ်းလွႆးလွႆးၵူၺ်း။ မိူၼ်ၸိူင်ႉႁဝ်းယၢမ်ႈႁၼ် မႃသႅဝ်းဢွၼ်ႇ မႃလဵၵ်ႉဢွၼ်ႇ ၸိူဝ်းၼႆႉ ပေႃးၶဝ်လႆႈၵႂႃႇၽႅၼ်ႇယွၵ်ႇၼႆ တူဝ်ပိူၼ်ႈၵေႃႈၸၼ် တူဝ်ၼႆႉၵေႃႈၸၼ်ၼႆ ၶူပ်းတိုတ်ႉၸိူင်ႉၼၼ်ဝႃႈ ၶူပ်းၵူၼ်းၼႆႉ ယေႃးၵီႇၶဝ် ဢၼ်ၵႂႃႇတူၵ်းငရၢႆးမႃၼႆႉ ႁဵတ်းၼၼ်ၼေႃႈ။ တၢင်းၼိူဝ်ၵေႃႈ ၵႃၼႆႉၵေႃႈ သဵဝ်ႈသဵဝ်ႈသၵ်းသၵ်း၊ ႁုင်ႉၼႆႉၵေႃႈ သဵဝ်ႈသဵဝ်ႈသၵ်းသၵ်း၊ သၵ်းၵေႃႈ ႁူဝ်ၵေႃႈ ပူႇပွင်ႇ ပူႇပွင်ႇလူင်းၵႂႃႇ ၶၢမ်ႇၸိူင်ႉၼၼ်ၵေႃႈ သမ်ႉတၢႆလႆႈ။ ႁဵတ်းသင်လႄႈ ဢမ်ႇတၢႆၼႆ ဢၵုသူဝ်ႇ။ ပေႃးၼႆ မႃႇတလိဢိူၺ်း ၵူၼ်းၸိူဝ်းၼႆႉ လႆႈၶၢမ်ႇမႃးၶူပ်းၵႃႈသၵ်း ၵူၼ်းၸိူဝ်းၼႆႉ ဢူဝ်ႈလူဝ်း ပေႃးဢမ်ႇမီးတီႈလိုဝ်ႈႁိူဝ်ႈၸႂ်ဢိတ်းၼႆ ၶဝ်ၼႆႉ သမ်ႉမီးယၢင်ႇမႃးၶႃႈလႃႇ ၶုၼ်ၽီမႃႇတလိဢိူၺ်း ၼႆဝႃႈၵေႃႈမႄႈ။ ၶုၼ်ၽီၼႆႉဝႃႈ ၸဝ်ႈလီၶႃႈ ၶဝ်ၸိူဝ်းၼႆႉ ဢၼ်မႃးတူၵ်းငရၢႆး မႃၶူပ်းၵႃႈသၵ်းၸိူဝ်းၼႆႉၼႆႉ ၸၢတ်ႈၵွၼ်ႇၼႆႉ မိူဝ်ႈၶဝ်ပဵၼ်ၵူၼ်းၼၼ်ႉ ၶဝ်ထီႇဢိူဝ်ႈ၊ ၶဝ်ပဵၼ်ၵူၼ်းထီႇ၊ ပဵၼ်ၵူၼ်းၼၼ်ႉ ၵူၼ်းဢၼ်ထီႇၼဵဝ်ၼဵဝ်ၼႆႉ ၵူၼ်းၶီႈၸိုင်ႈၼႆႉၼႆႉ ပေႃးၵႂႃႇလၢတ်ႈၶဝ် လွင်ႈလူႇလွင်ႈတၢၼ်းၼႆ ၸွင်ႇမႅၼ်ႈႁူၶဝ်၊ ၸွင်ႇၶဝ်ၶႂ်ႈငိၼ်း၊ ဢမ်ႇၶႂ်ႈငိၼ်း။ ဢိသမ်ႇမိတ်ႉသရိယၶဝ်ၼႆႉ မၼ်းယႂ်ႇၼႃႇ။ ၵွပ်ႈပိူဝ်ႈၶဝ်ဢမ်ႇၶႂ်ႈလူႇဢမ်ႇၶႂ်ႈတၢၼ်းလႄႈ ႁၼ်ပိူၼ်ႈလူႇပိူၼ်ႈတၢၼ်းၼႆၵေႃႈ ၸွင်ႇၶဝ်ၸဵပ်း။ ဢၼ်ထီႇၼႆႉမႃးၸိူင်ႉၼႆ ၵွပ်ႈပိူဝ်ႈဝႃႈ ၶဝ်ဢမ်ႇၵျိူၵ်ႈႁႂ်ႈလႄႈ ပေႃးပိူၼ်ႈလူႇပိူၼ်ႈတၢၼ်း သင်ႇၶႃႇရႁၢၼ်းႁိုဝ် ပိူၼ်ႈလူႇတၢၼ်းၵူၼ်း တုၵ်ႉယၢၵ်ႈၽၢၼ်ၵႅၼ်ႇႁိုဝ် ပိူၼ်ႈလူႇတၢၼ်း ပျႃႇမၼပုင်ႇၼႃးၶဝ် ပိူၼ်ႈလူႇတၢၼ်းၸိူဝ်းၼႆႉၼႆ ၶဝ်သမ်ႉႁဵတ်းသင်ၼႆ ၶဝ်သမ်ႉသႄႉၼႄဝႃႈ။ ၶဝ်ႁဵတ်းသင်ၵေႃႈ သႄႉၼႄ သႄႉၼႄယၢၼ်းသင်ႇၶႃႇၶဝ် ဝႃႈပေႃးဢမ်ႇလီဢဝ် ဢမ်ႇလီဢဝ်သေမဵဝ်းၼႃႇ ၶဝ်သႄႉၼႄ သႄႉၼႄ ဢၼ်ပိူၼ်ႈႁဵတ်းတၢင်းလူႇၼႆႉ တူဝ်ၶဝ်ၵေႃႈသမ်ႉလူႇႁေ ၶဝ်သမ်ႉသႄႉၼႄႁေ ဝႃႈၶိတ်ႉဝႃႈပၢႆႇႁေ ထႃႉထႃႉလႃႇလႃႇႁေ ယၢၼ်သင်ႇၶႃႇၵေႃႈ မႃးၽၢႆႇၼႃႈႁိူၼ်းၶဝ်ၼႆႉၵေႃႈ ထႃႉထႃႉ ႁိုတ်းႁိုတ်း ၸိုတ်းၸိုတ်း ၸၢတ်ႇၸၢတ်ႇ ႁဵတ်းၼႆၼႆႉ ဢၼ်ၼႆႉ ဢၵုသူဝ်ႇၼႆႉ လႃႇသင်ႇၶႃႇရႁၢၼ်း ဢၼ်ဝႃႈၼၼ်ႉ ၵႂႃႇၺႃးငရၢႆးမႃၶူပ်းဝႆႉ ၸွင်ႇလႆႈလီလႃႇဝႃႈ။ မၢင်ၸိူဝ်းတႄႉ ဢမ်ႇႁူႉၼႃႇ ဝႃႈငိၼ်းၶၢဝ်ႇ မုၼ်ၸဝ်ႈပႃးၼၼ်ႉပႃးၼႆႉၼႆ ၶဝ်ဢမ်ႇဝူၼ်ႉသီႇဝူၼ်ႉႁႃႈသင် ႁူႉဝႃႈၶႂ်ႈလႃႇၵေႃႈယဝ်ႉ ပေႃးၶႂ်ႈလႆႈလႃႇၵေႃႈ ၶဝ်တေၵႂႃႇၵႃႈၼႆႉၼႆလႄႈ ႁဝ်းဢမ်ႇဝၢင်းၵေႃႈ ၸဝ်ႈၶမ်းၼႆႉ မီးဝႃႈၼႆႉ ၽႂ်ၵေႃႈဝႃႈၵေႃႈ ၶုၼ်ႁေႃၶမ်းမႃႇတလိ ႁဵတ်းပဵၼ်သၢၵ်ႈသေႇ ဢၼ်ၶႃႈၼႆႉ ၶဝ်ပွင်ပွင်ထႃႉထႃႉ လႃႇသင်ႇၶႃႇရႁၢၼ်းသေၼႆႉ မီးတၢင်းၽိတ်းၵေႃႈဝႃႈ မီးတၢင်းၽိတ်းၼႆ သေၵႄႈႁႄႉသေသွမ်းမၼ်းဝႃႈၼၼ်ႉ ၵႂၢမ်းတႆးဝႃႈ လၢတ်ႈလွင်ႈၸဝ်ႈပႃးၼၼ်ႉလီ ၸဝ်ႈပႃးၼႆႉဢမ်ႇလီၼႆ ဢၼ်ၼႆႉ မီးတၢင်းၽိတ်းၼႃႇ ဢမ်ႇမီးဢႃႈ။ တႄႉတီႈဝႃႈႁဝ်း ဢမ်ႇၶႂ်ႈလူႇဢမ်ႇၶႂ်ႈတၢၼ်းၼႆၵေႃႈ ယူႇႁင်းၵူၺ်းႁဝ်း မၼ်းမီးတၢင်းၽိတ်းႁင်းၵေႃႈ ဢၼ်ႁဝ်းပဵၼ်ၸႂ်ဢမ်ႇၼႃႇလူဝ်ႇ ဢမ်ႇၸႂ်သူၺ်ႇလႄႈ ႁဝ်းၵေႃႈဝႃႈတႄႉဝႃႈၼိူဝ်တီႈသင်ႇၶႃႇရႁၢၼ်းၼၼ်ႉ ဝႃႈတီႈပိူၼ်ႈလိူၼ်ႈၸူးတူဝ် လီၵူဝ်ဢမ်ႇလီၵူဝ်ဢႃႈ။ ၵႂႃႇၶၢမ်ႇငရၢႆးမႃၶူပ်း မႃၵၢပ်ႈ မႃသၵ်း ၵႃသၵ်းၸိူဝ်းၼႆႉၼႆႉ ၼႆႉပဵၼ်သုၼၵငရၢႆးလႄႈၶႃႈ မၼ်းၼႆႉၶႃႈၸဝ်ႈ။ ဢေႃႈ ၵူၼ်းၼႆႉ ပေႃးဢမ်ႇႁူႉၼႆ လီၵူဝ်တႄႉၼေႃႈ ၸဝ်ႈၶမ်းလူင် လႆႈသင်ႇဝေႇၵ။ ဢၼ်ၼႆႉ မၼ်းလႆႈမႃး မၼ်းၶိုၼ်းမႃးႁေႃးၼႄၵူၼ်းမိူင်းမၼ်းၼေႃႈ။ လၢႆးမၼ်းၸဝ်ႈ ဢုပ်ႉဝၢၼ်ႈပွင်မိူင်းၵေႃႈ မၼ်းၶိုၼ်းဢဝ်လၢႆးၼႆႉ ဢုပ်ႉၵႂႃႇဝႃႈ။ ဢၼ်လူဝ်ႇလွၵ်ႇၵေႃႈလွၵ်ႇ ဢၼ်လူဝ်ႇယွင်ႈၵေႃႈယွင်ႈ။ ၶုၼ်မိူင်းၼၼ်ႉၼႆႉ ဢုပ်ႉဝၢၼ်ႈမိူင်းၼႆႉ လႆႈႁဵတ်းၼၼ်ၼႆႉ ဢၼ်လူဝ်ႇပၼ်သူးၵေႃႈပၼ် ဢၼ်လူဝ်ႇပၼ်တၢမ်ႇၵေႃႈပၼ်။ မၢင်မဵဝ်းသမ်ႉ တေလႆႈဢဝ်ငရၢႆးၼႆႉ လၢတ်ႈၼႄ ႁႂ်ႈၶဝ်မီးၸႂ်ၵူဝ်။ ႁဵတ်းႁဝ်းဝႃႈ ၸိူင်ႉမိူဝ်ႈဝႃႈ သႅၼ်ပိူင် မီးတီႈလႂ်။ ၵူၼ်းၼၼ်ႉၼႆႉ ပေႃးမီးတၢင်းႁူႉ လႆႈထွမ်ႇၸိူင်ႉၼႆမႃးၼႆၵေႃႈ တေၵႂႃႇႁဵတ်းၵၢၼ်မိူၵ်ႈၼၼ်ႉၼႆၵေႃႈ မၼ်းၵေႃႈယိုတ်းမႃးႁင်းၵူၺ်းမၼ်းဢေႃႈ။ တၢင်းႁူႉၼႆႉ ပိင်ႇၺႃႇၼၼ်ႉၼႆႉ မၼ်းမီးၵႃႈၶၼ်ၵႂႃႇမၼ်းၼႆႉ။ တၢင်းႁူႉၼႆႉ မီးၵႃႈၶၼ်ၼႃႇ မီးဢႃႈ။ ၸဝ်ႈၶမ်းၼႆႉ မီးမၼ်းႁေႃးၼႄၵူၼ်းမိူင်းမၼ်း ဢေႃႈ ပေႃးၵႂႃႇ သေႉၼႄသင်ႇၶႃႇရႁၢၼ်းၼႆႉ ၵႂႃႇတၢင်ႇတၢင်းၽိတ်းသင်ႇၶႃႇရႁၢၼ်းၶဝ်ၼႆႉ ပဵၼ်ၸိူင်ႉၼႆၼႃႇ။ သုၼၵငရၢႆး မၼ်းၼၼ်ႉပဵၼ်ငရၢႆးမႃလူင် ၶူပ်းၶူပ်းၵၢပ်ႈၵၢပ်ႈ လီၵူဝ်။ ၵေႃႈၵူၼ်းႁဝ်း ငရၢႆး မႃမိူင်းငရၢႆးမၼ်းၼၼ်ႉ ဢူဝ်း မၼ်းယႂ်ႇထၢၼ်ႇၸၢင်ႉၸိူင်ႉၼႆၼႆႉ ၼိုင်ႈတူဝ် ၼိုင်ႈတူဝ်ၼႆႉၼေႃႈ။ ယႂ်ႇထၢၼ်ႇၸၢင်ႉလူင် ယႂ်ႇထၢၼ်ႇၵႂၢႆးလူင်ၸိူင်ႉၼႆ ဢူဝ်း မၼ်းတူဝ်ယႂ်ႇသေၼၼ်ႉၵေႃႈ မီးလၢႆသဵၼ်ႈလၢႆသဵၼ်ႈၼၼ်ႉၼၼ်ႉ။ သမ်ႉပေႃးသီမၼ်းပဵၼ်ၵူႈမဵဝ်းမဵဝ်းၼႆႉ ၼၼ်ႉ ၼႂ်းလိၵ်ႈၼႆႉဝႃႈၸိူင်ႉၼၼ်။ ပေႃးၵႂႃႇတူၵ်းၸိူင်ႉၼၼ်ၼႆတႄႉ ၸွင်ႇတေမီးတီႈသၢၵ်ႈသႃႇ။ ဢၼ်ၼၼ်ႉပိူၼ်ႈႁွင်ႉႁင် ပိူၼ်ႈႁွင်ႉတုၵ်ႉၶလူင် ယေႃးၵီႇၶဝ် ႁွင်ႉႁင် တုၵ်ႉၶလူင် မီးမိူဝ်ႈလိုဝ်ႈၸႂ်ဢိတ်းလူင်ၼၼ်ႉ။ ဢူဝ်း တႂ်ႈၵေႃႈလိူတ်ႇ ၼမ်ႉၵေႃႈလိူတ်ႇ ၽၢႆႇၼိူဝ်ၵေႃႈၵႃၵေႃႈသၵ်း ၽၢႆႇတၢင်းတႂ်ႈၵေႃႈ မႃၵေႃႈၶူပ်း တိုတ်ႉတိုတ်ႉလၢၵ်ႈလၢၵ်ႈ ပေႃးၼၼ် မႃလၵ်ႉၽႅၼ်ႇယွၵ်ႇၼၼ်ႉၼႃႇ မႃႁိမ်ၵၼ် ၶူပ်းၽႅၼ်ႇယွၵ်ႇၼၼ်ႉ ၵဝ်ၶူပ်းၽႅတ်ႈ ၵဝ်ၶူပ်းၽႅတ်ႈ မႂ်းၽႅတ်ႈ မၢင်ၵမ်းၽႅတ်ႈလူင်းဢွၵ်ႇၵႂႃႇတူဝ် တႄႉမၼ်းၶူပ်း ၵဝ်ၸၢၵ်ႈတိၼ်မၼ်း မႂ်းၸၢၵ်ႈႁူဝ်မၼ်းၼႆ ၸွင်ႇတေဢၢပ်ႈသၢၵ်ႈသႃႇဢိတ်း သၢၵ်ႈသႃႇဢိတ်း။ ဢေႃႈ ငရၢႆးၼႆႉ တုၵ်ႉၶၸိူင်ႉၼႆႁွႆးၼႆ ပႆႇဝႃႈ ၼႆႉႁွင်ႉငရၢႆးလူင် ၼႆႉႁွင်ႉတုၵ်ႉၶလူင် ႁွင်ႉဢႃႈၼေႃႈ။ ဢၼ်ႁဝ်းယေႃးၵီႇမႃးႁဵတ်းၵၢၼ်တြႃးၼႆႉ ႁဝ်းသမ်ႉလူဝ်ႇသႂ်ႇၸႂ်ၸိူင်ႉႁိုဝ်၊ ႁဝ်းလူဝ်ႇသႂ်ႇၸႂ်ဝႃႈ ၵႂၢမ်းၶေႃႈၼိုင်ႈ မိူဝ်ႈၼႆႉသွၼ်ပၼ်ယေႃးၵီႇၶဝ် ၼေႃႈ။ ဢွၼ်ၵၼ်ဝႃႈၸွမ်းလႄႈ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇ။ ဝႃႈတူၺ်းသၢမ်ပွၵ်ႈ။ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇ။ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇ။ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇ။ ပေႃးၵူဝ်တုၵ်ႉၶလူင်ၼႆ ၵူဝ်ငရၢႆးၼႆႉ ဢၼ်ပဵၼ်တုၵ်ႉၶလူင်။ ၽေးၸႃႇတိ ၸရႃႇပျႃႇထိ မရၼ ၸိူဝ်းၼႆႉ ပဵၼ်တုၵ်ႉၶလူင်။ ယႃႇပေၵူဝ်တုၵ်ႉၶဢွၼ်ႇ ဢၼ်ၼၼ်ႉပဵၼ်ဢၼ်လႂ်ၼႆ တုၵ်ႉၶဢွၼ်ႇ ဢၼ်ၼၼ်ႉ ဢၼ်ယေႃးၵီႇၶဝ်မႃးၼင်ႈတြႃး ႁႂ်ႈၸဵပ်းယူႇ ၵူၼ်ႈယူႇ ၶိုၼ်ႈယူႇ ၼိတ်းယူႇ ၼၢဝ်ယူႇ ၸိူဝ်းၼႆႉ ဢၼ်ၼႆႉၼႆႉ ပိူၼ်ႈႁွင်ႉတုၵ်ႉၶဢွၼ်ႇ ၵူၺ်းဝႃႈၼႆႁေ။ ႁွင်ႉဝႃႈ ဢၼ်ယေႃးၵီႇၶဝ်ၼင်ႈၼႆႉ ဢမ်ႇၸဵပ်းႁႃႉၼႆ ၸဵပ်းဢိူဝ်ႈ။ ၸွင်ႇၸဵပ်း ဢမ်ႇၸဵပ်း၊ ဢမ်ႇယူႇယၢပ်ႇဢႃႈ၊ ဢမ်ႇၶၼ်ၸႂ်ဢႃႈ၊ ၶၼ်ၸႂ်။ ဢၼ်ယေႃးၵီႇၶဝ်ၶၼ်ၸႂ်ယူႇၼႆႉၼႆႉ ၶၼ်ၸႂ်ဢွၼ်ႇမွၵ်ႈ 1 မူင်း 2 မူင်း ၶႃႈၼႆႉၵူၺ်း။ ဢၼ်ငရၢႆးၼၼ်ႉ ပီၼႆႉ ဢၼ်ႁူဝ်မိုၼ်ႇမၼ်းၼႃႇ ဢၼ်ၼၼ်ႉပိူၼ်ႈႁွင်ႉတုၵ်ႉၶလူင်။ ၸင်ႇဝႃႈ ဝႃႈႁိုဝ်ၵေႃႈ ပေႃးၵူဝ် ဝႃႈလႆႈသၢမ်ၵမ်းၼႃႇ။ ပေႃးယေႃးၵီႇၶဝ် ၵူဝ်တုၵ်ႉၶလူင်ငရၢႆးၼၼ်ႉ ဢၼ်ႁဝ်းမႃးၼင်ႈၼႆႉ ၸဵပ်းၼႆႉ ပိူၼ်ႈဝႆႉဝႃႈ မၼ်းပဵၼ်တုၵ်ႉၶဢွၼ်ႇၵူၺ်း ယႃႇပေၵူဝ် ဝႃႈၼႆဢေႈ။ ႁဝ်းလူဝ်ႇႁဵတ်းႁႅင်းၸႂ်ႁဝ်းၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ဢေႃႈ ဢၼ်ႁဝ်းမႃးၸဵပ်းၼႆႉ ၵိၼ်ယူႇၼႆႉ ၵိၼ်တႄႉၵိၼ်ဝႃႈသေတႃႉၵေႃႈ ပေႃးသွၼ်တူၺ်းဢၼ်ငရၢႆး မႃၶူပ်းႁိုဝ် ဢၼ်ငရၢႆး ၶိူဝ်းဝၢႆႇလူင်ႁိုဝ်ၼႆ ဢေႃႈ ဢၼ်ၼႆႉမၼ်းသႃႇတႄႉတႄႉ ဢိူဝ်ႈ ၼႆၸဵပ်းတႃႇႁိုဝ်ၵေႃႈယဝ်ႉ။ ယေႃးၵီႇၶဝ်မႃးၼင်ႈတြႃးၼႆႉ ၸဵပ်းၼႆၵေႃႈ ဢူဝ်ႈ မၼ်းၵေႃႈၸဵပ်းဢဝ်ပွတ်းတႂ်ႈၼႆႉဢိတ်းၵူၺ်းလႄႈ ၼေႃႈ။ ပေႃးဢၼ်မႃၶူပ်းမၼ်းငၢႆႈလူး ၵႂႃႇယူႇၼႂ်းငရၢႆး လႅင်လူင်ငရၢႆး ၶိူဝ်းဝၢႆႇလူင်ၸိူဝ်းၼၼ်ႉၼႆတႄႉ မၼ်းမီးတီႈသႃႇႁေႇတိ ၸွင်ႇလႆႈမီးဢႃႈ။ ဢၼ်ၼႆႉ ယေႃးၵီႇၶဝ်ၼင်ႈတြႃး 1 မူင်း 2 မူင်းၼႆႉ ၸဵပ်း ၸဵပ်း ၸဵပ်းတၢၼ်ႇႁိုဝ်ၵေႃႈယဝ်ႉ ႁဝ်းယင်းၸၢင်ႈထူၺ်ႈၸႂ် ယေႃးၵီႇၶဝ် ၸၢင်ႈထူၺ်ႈ။ ပေႃးၸဵပ်းႁႅင်းမႃး ယင်းမဝ်ၵႂႃႇဢိတ်းၼိုင်ႈၼေႃႈ ဝႃႈၼၼ်ၼႃႇ။ ၼႆႉမၼ်းပဵၼ်တုၵ်ႉၶဢွၼ်ႇၵူၺ်းဝႃႈၼႆ ယေႃးၵီႇ။ ႁဝ်းႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇဢဝ်ၸိူဝ်းၼႆႉ ႁဵတ်းႁႅင်းၸႂ်ႁဝ်းၼႃႇ။ ဢမ်ႇၸႂ်ႈဝႃႈ ထွမ်ႇမႃးလွၵ်ႇမႃးလၢႆးၵူၺ်း ဢမ်ႇၸႂ်ႈ။ ႁဝ်းလူဝ်ႇဢဝ်မႃးပဵၼ်ႁႅင်းသင်ႇဝေႇၵႁဝ်းၼႆႉ ဢဝ်ပဵၼ်ႁႅင်းဢၼ်ၼေႃႈ။ ဢေႃႈ ပေႃးဢမ်ႇၸိူင်ႉၼႆၼႆ ႁႂ်ႈႁဝ်းၸဝ်ႈမႃးၼင်ႈပႂ်ႉယေႃးၵီႇၶဝ် ႁဝ်းၵေႃႈဢမ်ႇပႂ်ႉလႆႈလူး။ ယိပ်းၶွၼ်ႉၼႆႉ ယူႇၼိုင်ႈမိူဝ်ႈ ပေႃးမိူဝ်ႈၼိုင်ႈ ၶွၼ်ႉတူပ်ႇပၼ်မႂ်းၼႆ မၼ်းၸႂ်ႈမဵဝ်းမၼ်းလႄႈ မႂ်းၼႆႉၵေႃႈ ၸွင်ႇၸႂ်ႈ။ မၼ်းလူဝ်ႇလုၵ်ႉၼႂ်းၸႂ်ၼႆႉ မေႃႁူႉမႃးႁင်းၵူၺ်း။ ၸင်ႇဝႃႈႁဝ်းမႃးႁေႃးတြႃးၶိုၼ်း ၼႆႉမီးၼႆႁႂ်ႈယေႃးၵီႇၶဝ် မၢႆဝႆႉၼႂ်းၸႂ် ဢေႃႈ ဢၼ်ၵဝ်ၸဵပ်းၼႆႉၵေႃႈ ၵိုင်ႇတၢင်းၸဵပ်းယူႇၼႆ ႁဝ်းၵူဝ်တုၵ်ႉၶလူင်ၼႆ ဢၼ်ၼႆႉႁဝ်းမႃးၶၢမ်ႇတုၵ်ႉၶဢွၼ်ႇၵူၺ်းဢိူဝ်ႈၼေႃႈ ၼႆ သတ်ႉထႃႇႁဝ်းၵေႃႈႁႅင်းမႃး ၸွင်ႇႁႅင်းမႃး။ ပေႃးဢမ်ႇၼၼ်တႄႉ ဢီႈၸဵပ်းၼႆႉ မၼ်းၶႂ်ႈႁႅင်း ပေႃးႁႅင်း ပေႃးႁဵတ်းၼၼ်ဝႆႉ တီႈပွင်ႇဝႃႈႁၢင်ႈၼႆ ႁဝ်းသမ်ႉၵူဝ်တုၵ်ႉၶဢွၼ်ႇၵူၺ်းၼၼ်ႉ ႁဝ်းဢမ်ႇၵူဝ်တုၵ်ႉၶလူင်ၼႃႇ။ ဢၼ်ယေႃးၵီႇၶဝ်မႃးၼင်ႈတြႃးၵူဝ် ၵမ်ႈၽွင်ႈဢမ်ႇႁတ်းမႃးၶဝ်ႈၵၢၼ်တြႃးၼႆ ၶဝ်ၵူဝ်တုၵ်ႉၶဢွၼ်ႇ ၶဝ်ၵူဝ်ႁင် ပေႃးဢဝ်တီႈပွင်ႇဝႃႈ ၶဝ်သမ်ႉၵူဝ်တုၵ်ႉၶလူင်။ တုၵ်ႉၶလူင်ၼၼ်ႉ ႁဝ်းပႆႇထိုင်ၵေႃႈ ႁဝ်းလူဝ်ႇဝူၼ်ႉဝႆႉထႃႈ ႁဝ်းပဵၼ်ၵူၼ်းမီးၺၢၼ်ႇ ႁဝ်းပဵၼ်တပႄး ၵူၼ်းဢၼ်မီးတၢင်းႁူႉတၢင်းႁၼ်ၼႆ ႁဝ်းလူဝ်ႇဢဝ်ၵႂၢမ်းၶဝ်ၸဝ်ႈဝႃႈ ႁဝ်းလူဝ်ႇႁူႉ လူဝ်ႇမေႃၵူဝ် ဢၼ်ႁဝ်းတိုၼ်ႇၽၢၼ်ႇၵူဝ်ႁေၼႆႉ ပဵၼ်ဢီႈသင်ၼႆ သင်ႇဝေႇၵ ပဵၼ်ၼင်ႇၼေႃႈ။ ၸႂ်ႈမႂ်း ၵႂႃႇထႅင်ႈၶၢၼ်း ပႆႇယဝ်ႉ။ မႃႇတလီႇ မီးထႅင်ႈဢႃႈ။ ဢဝ် မီးဢေႃႈ ၸဝ်ႈ ၵႂႃႇၶႃႈလႄႈ။ ၶီႇမႆႉထႃႈလူင်းၵႂႃႇထႅင်ႈ ပိုင်ႈ ၵႂႃႇၽႅဝ်ထႅင်ႈတိင်ႇ။ ဢၼ်ၼၼ်ႉႁွင်ႉဝႃႈ ဢိင်ႇၵႃႇရၵႃႇသူႇ။ ပွင်ႇဝႃႈ ငရၢႆးလုၵ်ႉထၢၼ်ႇၾႆးလႅင်လူင်းဝႃႈ။ ငရၢႆးသင်ၼေႃႈ။ ဢိင်ႇၵႃႇရၼႆႉ ပွင်ႇဝႃႈပဵၼ်ထၢၼ်ႇၾႆးလႅင်ၼေႃႈ။ ဢႃႇၵႃႇသူႇၼႆႉ ပဵၼ်ႁူးလူင် ဢူးလုၵ်းလူင် လုၵ်းလဝ်လူင်ၼေႃႈ လုၵ်းလဝ်လူင်ၼၼ်ႉ ၵူၼ်းၼႆႉၵေႃႈ တူၵ်းၼႂ်းၼၼ်ႉ။ ပေႃးၵႂႃႇတူၵ်းၼႂ်းၼၼ်ႉၼႆၵေႃႈ ၶဝ်ၶႂ်ႈၶဝ်ႈၼႂ်းႁူးလူင်ၼၼ်ႉၼေႃႈ။ ပေႃးၶဝ်ၶိုၼ်ႈမႃးတၢင်းၼိူဝ်လႄႈ ၵဵင်ႇငရၢႆးၶဝ်ၼႆႉ ဢဝ်ၶွၼ်ႉလူင် မိူၼ်ၸိူင်ႉၶွၼ်ႉၼၢမ်လူင်ၼၼ်ႉၼေႃႈ ၶွၼ်ႉၼၢမ်လူင် ၶွၼ်ႉၸွၵ်းလူင် ႁွၵ်ႇလူင် ပတ်ႉလႄႈ ဢီးၶဝ်ႈၵႂႃႇၼႂ်းလုၵ်းလူင်ၼၼ်ႉတီႈ တူၵ်းၵႂႃႇပုၵ်းပၢၵ်ႇ ပုၵ်းပၢၵ်ႇ ပုၵ်းၵႂႃႇၽႅဝ်ၼၼ်ႉၼႃႇၼႆႉ သမ်ႉမီးယၢင်ႇၼႆ ဢဝ်ထၢၼ်ႇၾႆးလႅင်ၸိူဝ်းၼႆႉ ထွၵ်ႇသႂ်ႇႁူဝ်ၶဝ်။ ဢၼ်ၶဝ်ဢဝ်ထွၵ်ႇၼၼ်ႉၵေႃႈ ဢၼ်ပိူၼ်ႈဢဝ်ၵႃးပႅၵ်ႉၶူဝ်းလူင်ၶုတ်းလိၼ်ၼၼ်ႉ ၵွၵ်ႇဢၼ်ၼၼ်ႉတင်းလဵၵ်းဢႃႈၼႃႇ၊ ၵွၵ်ႇလူင်ၶဝ်ၶုတ်းလိၼ်ၼၼ်ႉ မၼ်းလဵၵ်ႉလဵၵ်ႉၵၼ်ၵူၺ်းၼၼ်ႉ။ ဢၼ်ၵဵင်ႇငရၢႆးၶဝ် ၵွၵ်ႇထၢၼ်ႇၾႆးလႅင်ႁေလႄႈ ပူဝ်ႉသႂ်ႇၼၼ်ႉ မၼ်းယႂ်ႇၼၼ်ႉ 1000 ပုၼ်ႈ ဢၼ်ၼၼ်ႉ ထူမ်သႂ်ႇမူတ်း ႁွင်ႉႁႆႈႁႆႈ။ ဢၼ်ၼၼ်ႉၵေႃႈ ၶၢၼ်ၸႂ်ၼႃႇ ၸဝ်ႈၶမ်းလီမီးၼႆႉ ပေႃးၶႂ်ႈလွမ်တူမ်ႈတႃဝႃႈ ဢူဝ်ႈ ၼႆႉၵေႃႈ ပဵၼ်မႃးၶၢၼ်ၸႂ်။ မႃႇတလီႇဢိူၺ်း ၶဝ်ၸိူဝ်းၼႆႉ ၶဝ်သမ်ႉ ႁဵတ်းတၢင်းၽိတ်းသင်လႄႈ သမ်ႉမႃးတူၵ်းတီႈငရၢႆးလူင်ၼႆႉလႃႇ ၼေႃႈ။ ႁႅမ်ၵေႃႈ ပိူၼ်ႈႁႅမ်ႁေ သမ်ႉဢဝ်ထၢၼ်ႇၾႆးလႅင်လူင် ပူဝ်ႉသႂ်ႇႁေ ပေႃးၶိုၼ်ႈမႃး သမ်ႉၺႃးၶွၼ်ႉလူင် တုပ်ႇသႂ်ႇႁေ ပဵၼ်မႃးၵိၼ်ၸႂ် ၶဝ်ၸိူဝ်းၼႆႉ ယင်းမႃးတူၵ်းလုၵ်းလူင်ၼႆႉ မၼ်းၸိုဝ်ႈဝႃႈ လုၵ်းတၢၼ်ႇၵျွင်းႁဝ်းၼႆႉၵေႃႈ မၼ်းၸိုဝ်ႈ ဢူဝ်း တူၺ်းၼႆႉ ပေႃးသုတ်းသၢႆတႃ လုၵ်းလူင်ၼၼ်ႉ မၼ်းလိုၵ်ႉဝႃႈလိုၵ်ႉဢိူဝ်ႈ ၼေႃႈ။ ၵမ်ႈၽွင်ႈၼႆႉ ၵူၼ်းႁဝ်း မူႇႁၢင်ႈ ၵူဝ်မႃး တူၵ်းငရၢႆး ၶီႇၵႂၢႆးၶၢမ်ႈၵႂႃႇၼႆႉ ဢူဝ်း ၵႂၢင်ႈပေႃးသုတ်းသၢႆတႃ ၶီႇၵႂၢႆးလႄႈ ၶီႇၶၢမ်ႈလႆႈဢႃႈမႃး။ မၢင်ၸိူဝ်းၶႅၼ်းဝႃႈ ဢေႈ ၵူဝ်ငရၢႆးမႃး ငရၢႆးပဵင်းငႃးလွၵ်ႇ မၢၵ်ႇၵွင်ႇပဵင်းၶွၼ်ႉၸွၵ်း တွၵ်ႇဢဝ်မွင်တႅၵ်ႇပႅတ်ႈ။ ၵႂၢမ်းၵူၼ်းၵူႈပွၵ်ႈၼႆႉ ဝႃႈၸိူင်ႉၼၼ် မၼ်းလႆႈငရၢႆးၼႆႉ မၼ်းတႅၵ်ႇမွင်။ ပေႃးႁဵတ်းၵၢၼ်ဝိပသ်သၼႃႇၼႆႉ မွင်ၼႆႉ တႃႁဝ်းဢမ်ႇမီးဢႃႈ။ ႁဝ်းမွတ်ႇလႆႈၾႆးငရၢႆးၸိူဝ်းၼႆႉ။ ပေႃးႁဵတ်း တၢင်ႇၸိူဝ်ႉဢၵုသူဝ်ႇၼႆႉ ၵွႆႈႁဵတ်း ၵွႆႈၾႆးမၼ်းႁိုင် ၵွႆႈႁဵတ်း ၵွႆႈႁဵတ်းၼမ် ၵွႆႈဢၵုသူဝ်ႇၼမ် ၵွႆႈၵႂႃႇလိုၵ်ႉ။ ၼႆႉ ငရၢႆးၼႆႉ ပိူၼ်ႈႁဵတ်းပၼ်ၸိုဝ်ႈ ႁဝ်းႁဵတ်းဢဝ်ႁင်းၵူၺ်း ဢဝ်လူဝ်ႇပွင်ႇၸႂ်ၼၼ်ႉၼႃႇ။ ပေႃးဢမ်ႇႁဵတ်းၵေႃႈ ၵၢၼ်မိူၵ်ႈမၼ်းၼႆႉ ႁဝ်းဢမ်ႇႁဵတ်းၼႆၵေႃႈ ငရၢႆးၼႆႉ တၢင်းႁဝ်းမၼ်းၵပ်းၵၢႆႇႁင်းႁဝ်းလႄႈ ပေႃးႁဝ်းႁဵတ်းၵေႃႈ ပဵၼ်တႃႇႁဝ်း။ ၸွင်ႇၸႂ်ႈဢမ်ႇၸႂ်ႈ။ ဢေႃႈ ပေႃးၼႆ ၵူၼ်းဢၼ်မႃးတူၵ်းလုၵ်း ထၢၼ်ႇၾႆးလႅင်ၼႆႉ ၶဝ်သမ်ႉမီးသင်ၶႃႈလႃႇ ၸဝ်ႈၶႃႈ။ ၶဝ်ယင်းလႃႇၼႆဝႃႈ မိူဝ်ႈၶဝ်ပဵၼ်ၵူၼ်းၼၼ်ႉဝႃႈ ၸိူဝ်းမႃးတူၵ်းငရၢႆး တီႈၼႆႈၼႆႉ ၶဝ်ယင်းဝႃႈ ၼႆႉပဵၼ်ငရၢႆး ၶုမ်ၾႆးလႅင်ဢေႃႈဝႃႈ။ ၵူၼ်းဢၼ်လၵ်ႉဢဝ်လႅၼ်ဢဝ် ၶူဝ်းလူႇၶူဝ်းတၢၼ်း ၶူဝ်းထႃႇပၼႃႇၸိူဝ်းၼၼ်ႉ ၵူၼ်းဢၼ်လၵ်ႉၸူင်ၽြႃး တူၵ်းၼႂ်းၼႆႉဝႃႈ ၵႂႃႇလၵ်ႉၸူင်ဢဝ်ၽြႃး ထႃႇပၼႃႇၽြႃး ၸူင်ဢဝ် လၵ်ႉဢဝ်ၶူဝ်းၵၢၼ်ႇၶူဝ်းၵျွင်း ၼႆႉလီၵူဝ်။ ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းဢၼ်လၵ်ႉထွၵ်ႇဢဝ် ၶူဝ်းလူႇၶူဝ်းတၢၼ်း လၵ်ႉဢဝ်ၶူဝ်းထႃႇပၼႃႇပိူၼ်ႈၸိူဝ်းၼႆႉ ဢၼ်ၼႆႉ ၵူၼ်းလၵ်ႉၸိူဝ်းၼႆႉ လႆႈမႃးၶၢမ်ႇငရၢႆးလူင်ၼႆႉဢေႃႈ။ သုတ်းတီႈပိူၼ်ႈလူႇသင်ႇၶႃႇယၢၼ်း ပိူၼ်ႈလူႇပၼ် ဢၼ်ၼၼ်ႉဢၼ်ၼႆႉ ၼေႃႈ ပိူၼ်ႈလူႇပၼ်ပိူၼ်ႈတႃႇႁဵတ်းၶူဝ် ပိူၼ်ႈလူႇပၼ်ပိူၼ်ႈတႃႇႁဵတ်းၵျွင်း ပိူၼ်ႈလူႇပၼ်ပိူၼ်ႈတႃႇႁဵတ်းတၢင်းၼႆ ၸိူဝ်းဢၼ်လၵ်ႉၵိၼ်ၸိူဝ်းၼႆႉ လၵ်ႉဢဝ်ၶူဝ်းၵၢင်ႇၶူဝ်းတၢင်းလၢႆၼႆႉ ဢၼ်ၼႆႉၼႆႉ ၵႂႃႇတူၵ်းငရၢႆးၼႆႉ ၼေႃႈ။ ႁဝ်းလၵ်ႉဢဝ်ၼႆၵေႃႈ ႁဝ်းလႆႈၵိၼ်ၸၢတ်ႈၼႆႉၵေႃႈ ၵိၼ်ၵေႃႈ ဢမ်ႇပေႃးလႆႈၵိၼ်ႁိုင်ၶႃႈ၊ ပေႃးၵႂႃႇၶၢမ်ႇလႆႈၶၢမ်ႇႁိုင်ၵႄႈ၊ ပေႃးမေႃဝူၼ်ႉလႆႈ ဢမ်ႇၵိုင်ႇတၢင်းလၵ်ႉ ၸွင်ႇၸႂ်ႈ။ လူဝ်ႇမေႃၵူဝ်ၼႃႇ၊ ပေႃးဢမ်ႇမီးတၢင်းႁူႉၼႆ ၵူၼ်းႁဝ်းမၼ်းၵူဝ်။ ပိူၼ်ႈၼႆႉဝႃႈၸိူင်ႉႁိုဝ် ၵူၼ်းတႃမွတ်ႇ ဢမ်ႇၵူဝ်ၽဵတ်ႇၼႆၼႃႇ ပိူၼ်ႈဝႃႈ။ ၵူၼ်းတႃမွတ်ႇၼႆႉ မၼ်းၵူဝ်ၽဵတ်ႇ တႄႇဝႃႈ ၵူၼ်းဢမ်ႇမီးတၢင်းႁူႉၼႆၵေႃႈ ၶဝ်ၵေႃႈဢမ်ႇၵူဝ်ငရၢႆး။ ၵူၺ်းၵႃႈ ပေႃးၶဝ်လႆႈတူၵ်းမႃးၼႆၵေႃႈ မၼ်းသၵ်ႉသႃႇၼၼ်ႉၼေႃႈ။ ၸွင်ႇသၵ်ႉသႃႇ။ မၢင်ၸိူဝ်းၼႆႉ ပိူၼ်ႈလူႇပိူၼ်ႈတၢၼ်းမႃးၼႆ ၶဝ်မႃးတွၼ်ၵိၼ်ႁူဝ်ၼမ်ႉၽိုင်ႈပဵၼ်ၵေႃႈမီးလႄႈ မႅၼ်ႈၼၼ် ၸွင်ႇမီး မီး။ ပိူၼ်ႈလူႇဝႆႉ ပိူၼ်ႈထႃႇပၼႃႇဝႆႉၵေႃႈ ၵႂႃႇၶုတ်းဢဝ် ၸူင်ဢဝ် ဢမ်ႇမီးၽႂ်ၸူင်ဢဝ်။ မိူၼ်ၼင်ႇၵၢပ်ႈဝၢၼ်ႈပၢၼ်မိူင်းလူႉၸိူဝ်းၼႆႉ ဢဝ်လူး ၵမ်ႈၽွင်ႈၵႂႃႇၽွၵ်ႈဢဝ်ႁိူၼ်းပိူၼ်ႈ ၵႂႃႇၸူင်ဢဝ်ႁိူၼ်းပိူၼ်ႈၸိူဝ်းၼႆႉ ၵႂႃႇၵႃႈၼႆႉမူတ်းဢိူဝ်ႈ ၼေႃႈ။ ၵမ်ႈၽွင်ႈၼႆႉ ၵႂႃႇဢဝ်ႁိူၼ်းပိူၼ်ႈ ႁႃႉ ႁဝ်းဢဝ်ၶူဝ်းပိူၼ်ႈၼၼ်ႉၼၼ်ႉ ပေႃးဝႃႈၸဝ်ႈမၼ်းပၼ်ႁႂ်ႈႁဝ်းၵႂႃႇဢဝ်ၼၼ်ႉၼႆႉ မၼ်းပွင်ႇဝႃႈလၵ်ႉဢိူဝ်ႈၼၼ်ႉ။ ၸဝ်ႈမၼ်းပၼ်ႁႂ်ႈႁဝ်းၵႂႃႇဢဝ်ၼႆႉ ပိူၼ်ႈႁွင်ႉဝႃႈလၵ်ႉဢေႃႈ။ ဢမ်ႇၸႂ်ႈ ဢမ်ႇၸႂ်ႈ။ ပေႃးၸဝ်ႈၽွမ်ႉပၼ်တႄႉၼၼ်ႉ မၼ်းၸိုဝ်ႈလၵ်ႉ။ ၸဝ်ႈမၼ်းပၼ်ႁႂ်ႈႁဝ်းသမ်ႉၵႂႃႇဢဝ်ႁေ ၶူဝ်းပိူၼ်ႈၵေႃႈသမ်ႉလူႉသုမ်းၵႂႃႇတႄႉ။ ဢၼ်ၼႆႉမၼ်းၶဝ်ႈပႃးၼႂ်း ဢိင်ႇၵႃႇလၵ်ႉၶၼႃႇဢၼ်လၵ်ႉၼၼ်ႉဢေႃႈ။ ၼႆႉ ၵူၼ်းမၢင်ၸိူဝ်း ၵႂႃႇဢဝ်ၶူဝ်းၸိူင်ႉၼႆ မုၼ်ထၢၼ်းမၢင်ၸိူဝ်းၵေႃႈ ႁဵတ်းၼႆ ပိူၼ်ႈၶျႃႉမႃး တႃႇတေႁဵတ်းဢၼ်ၼႆႉၼႆၵေႃႈ ၶဝ်ယူႇၽၢႆႇၼိူဝ်ၼႆႉ ဢဝ်ၵိၼ် ဢဝ်ၵိၼ် တိၵ်းတိၵ်းၵေႃႈ ၵူၼ်းၵိၼ်လၢႆ ၵူၼ်းၵိၼ်လၢႆၵေႃႈ ပဵၼ်ႁႃၵူၼ်းၵၢႆလိၼ်ၼႃႇ တေၵႂႃႇၵႃႈၼႆႉ။ ဢၼ်ၼၼ်ႉႁဵတ်းၼႆႉ မၼ်းပႅတ်ႈလၢႆလူင်းၵၢမ်ႇႁဝ်းၼႆႉ မၼ်းႁၢႆၵႂႃႇၵေႃႈ မၼ်းၸွမ်းဢႃႈ သႃႇယဝႃႉ သၵ်ႉၵဝႃႉ ဝႃႉတေႃးပတမ်ႇ မိူၼ်ၸိူင်ႉ မၢၵ်ႇလေႃႉၵိင်ႇ ၸွမ်းႁွႆးတိၼ်ဝူဝ်းၼၼ်ႉ မၼ်းလႆႈၵိင်ႇၵႂႃႇတိၵ်းတိၵ်း။ ၵူၼ်းၸိူဝ်းဢၼ်လႄႇႁႃလၵ်ႉ ႁႃလိူတ်ႈမဵဝ်းမဵဝ်းမဵဝ်းၸိူဝ်းၼႆႉ ပေႃးမႃးဝူၼ်ႉတူၺ်းတႄႉတႄႉ လီဢီးလူၶဝ်ဢႃႈ ၼေႃႈ လီဢီးလူၶဝ်တႄႉတႄႉ။ ႁဵတ်းသင်လႄႈ လီဢီးလူၶဝ်လႃႇ။ ၶဝ်ၵိၼ်မၢင်ႇၶၢမ်ႇယၢပ်ႇႁေ ၵႂႃႇလၵ်ႉမႃး တႃႇၶဝ်ၵေႃႉလဵဝ်ၵိၼ်တႄႉၵေႃႈ သမ်ႉဢမ်ႇၸႂ်ႈ။ မၼ်းၸိုဝ်ႈဝႃႈ လၵ်ႉတႃႇၶဝ်ၵိၼ်ၵေႃႈလူင် သမ်ႉမႃးလဵင်ႉပႃး လုၵ်ႈၶဝ် မေးၶဝ် ပီႈၶဝ် ၼွင်ႉၶဝ် ၸွင်ႇၸႂ်ႈ။ ၶဝ်မႃးလဵင်ႉ ဢၼ်ၶဝ်ၸိူဝ်းၼၼ်ႉၼႆႉ ၶဝ်ၵိၼ်ၵျေႃႇ ၶဝ်ဢမ်ႇလၵ်ႉပိူၼ်ႈၼေႃႈ ၶဝ်ဢမ်ႇမီးတၢင်းၽိတ်း ၶၼ်ၶဝ်ၵိၼ်ၼၼ်ႉ ၶဝ်ဢမ်ႇမီးတၢင်းၽိတ်း။ ဢၼ်ၽိတ်းၼႆႉ ပဵၼ်ၵေႃႉၵႂႃႇလၵ်ႉၼႆႉဢေႃႈ။ ၵိၼ်တႄႉပိူၼ်ႈၵိၼ် ၶၢမ်ႇတႄႉႁဝ်းၶၢမ်ႇ။ ၵူၼ်းလၵ်ႉၼႆႉ ၵူၼ်းလၵ်ႉၼႆႉ ဢၼ်ၵိၼ်ၵျေႃႇတႄႉ လုၵ်ႈႁဝ်း လၢင်းႁဝ်း ၼၢင်းႁဝ်း မေးႁဝ်း ၸဝ်ႈႁဝ်း ၽူဝ်ႁဝ်း ၵိၼ်ၵျေႃႇၸွမ်းႁဝ်း။ ဢၼ်ၶၢမ်ႇသမ်ႉ ၶဝ်ၸိူဝ်းၼၼ်ႉ ၶၢမ်ႇႁဝ်းၵေႃႈ လႆႈၶၢမ်ႇ။ ပိူၼ်ႈႁွင်ႉၵူၼ်းငိူဝ်ႈႁႃႉ ၵူၼ်းလၵ်ႉႁႃႉၼၼ်ႉ။ ငိူဝ်ႈၵေႃႈဢမ်ႇဝႃႈ လၵ်ႉၵေႃႈဢမ်ႇဝႃႈ ၶဝ်ဢမ်ႇႁူႉ။ ယၢင်ႇဝႃႈ ဢူဝ်ႈ လၵ်ႉၼႆႉ မၼ်းလီ တိုၼ်းလီႁဵတ်းၼၼ်ႉၼႃႇ။ ယႃႇ မိူင်းဢိၼ်ႇတိယၼႆႉ ၶုၼ်လူင်ၶဝ်သွၼ်ၶဝ် ယႃႇပေလၵ်ႉ ယႃႇပေလၵ်ႉ။ လၢႆသိုပ်ႇလၢႆပၢၼ် ပိူၼ်ႈသွၼ်ဝႆႉ ယႃႇပေလၵ်ႉ။ တိုၵ်ႉတီႈဝႃႈ မီးသင်ၵေႃႈ ယွၼ်းဢဝ်လႄႈ ယွၼ်းဢဝ်ၼၼ်ႉတႄႉ မၼ်းၼၢင်းပဵၼ်သမႃႇဢႃႇၸီႇဝ ၸွင်ႇၸႂ်ႈ။ မၢင်ၸိူဝ်းၼႆႉလၵ်ႉ မၢင်ၸိူဝ်းပႅတ်ႉလႅၼ်ၵေႃႈမီးလႄႈ ပႅတ်ႉလႅၼ်ၼႆႉ ဢွၼ်ႇလႅင်းဢႃႈ ဢွၼ်ႇလၢၼ်ႉၼႃႈ ၸႃႇၽႅၼ်ႉဢႃႈ ၸႃႇၽိၼ်ႉၸိူဝ်းၼႆႉ ၵႂႃႇၵႃႈၼႆႉမူတ်းဢႃႈ။ ၶုၼ်ငရၢႆးၼႆႉ ၵၢမ်ႇဢၼ်ဝႃႈၼၼ်ႉ မၼ်းၸိုၵ်းၽႂ်လူး ၸွင်ႇၸိုၵ်းဢႃႈ။ ၸဝ်ႈၶမ်းဢိူၺ်း ဢၼ်ၼႆႉတႄႉ ပဵၼ်ၵူၼ်းဢၼ်လၵ်ႉ ၶူဝ်းၶွင် ၶူဝ်းလူႇၶူဝ်းတၢၼ်း လၵ်ႉဢဝ်ၶူဝ်းပၼ်ႇတႃႇၽြႃးပဵၼ်ၸဝ်ႈ လၵ်ႉဢဝ်ထႃႇပၼႃႇၽြႃးပဵၼ်ၸဝ်ႈ ဢၼ်ပိူၼ်ႈလူႇပိူၼ်ႈတၢၼ်းၼႆႉ ၵမ်ႈၽွင်ႈ ႁဵတ်းတွၼ်ႁူဝ်ဢဝ်ၼမ်ႉၽိုင်ႈၸိူဝ်းၼၼ်ႉၼႆလႄႈ မႃးၶၢမ်ႇငရၢႆး ထၢၼ်ႇၾႆးမႆႈလႅင်လူင်ၼႆႉၶႃႈဢေႃႈ။ ဢူဝ်ႈ လီသင်ႇဝေႇၵတႄႉၼေႃႈ။ ဝၼ်းၼၼ်ႉၵေႃႈ ၶုၼ်မႃႇတလိၼႆႉ ၸဝ်ႈၶႃႈ ၶႃႈတေဢွၼ်ၵႂႃႇတူၺ်းထႅင်ႈတီႈၶႃႈ။ ၶုၼ်ၼေႇမိၼႆႉ ဢမ်ႇၵႂႃႇယဝ်ႉၼႆ တႄႉၵေႃႈဢမ်ႇဝၢင်းၵေႃႈ ပေႃးလႆႈမႃးထိုင်ဢဝ် လီတူၺ်းၸွတ်ႇၸွတ်ႇ ယဝ်ႉၵႂႃႇၼႆၼေႃႈ။ ယဝ်ႉၵေႃႈ ၶဝ်ၵေႃႈ ၵႂႃႇလီတူၺ်းၸွတ်ႇၸွတ်ႇ ဢိတ်းမႃးၼႆၼေႃႈ။ ဝႃႈဢွၼ်ၵႂႃႇထႅင်ႈတီႈငဝ်းၼႆ ၼၼ်ႉၵေႃႈ ၽႅဝ်ၵႂႃႇလႆႈၼေႃႈ။ ၸဝ်ႈၶုၼ်ၼေႇမိတီႈၶႃႈဝႃႈ ၼႆႉပဵၼ်ငရၢႆးမေႃႈတွင်းလႅင် ၼမ်ႉၽူတ်ႉပၵ်းပၵ်းသေ ယႂ်ႇတၢၼ်ႇလွႆၼၼ်ႉဢေႃႈ။ မေႃႈငရၢႆး ယႂ်ႇတၢၼ်ႇလွႆဝႆႉ ယႂ်ႇတၢၼ်ႇႁိုဝ်။ ငရၢႆးဢမ်ႇပေႉငႃးလေႃႇ မၢၵ်ႇၵေႃႇဢမ်ႇပေႉၶွၼ်ႉၸွၵ်း တွၵ်ႇဢဝ်မေႃႈတႅၵ်ႇၼႆ တေတႅၵ်ႇဝႃႈ။ ၼႆႉပဵၼ်ငရၢႆးယႂ်ႇတၢၼ်ႇလွႆၼၼ်ႉၶႃႈဢေႃႈဝႃႈ ၼေႃႈ။ ဢၼ်ၼႆႉ ၽႂ်သမ်ႉလႆႈမႃးတူၵ်းၼႆ ၵူၼ်းဢၼ်မၢပ်ႇမႂ်ႁႅမ်တၢႆ ၽူႈမီးသိၼ်မီးထမ်းၶဝ်ၼၼ်ႉ လႆႈမႃး ၼေႃႈ လႆႈမႃးၶၢမ်ႇဝူတ်ႈဝဵၼ်းတီႈၼႆႈဢေႃႈဝႃႈ။ ၽီငရၢႆးလူင်ၶဝ် ယိပ်းၵမ်ဢဝ် တိၼ်ၵူၼ်းတူၵ်းငရၢႆးၼၼ်ႉသေ ပႅတ်ႈသႂ်ႇၼႂ်းမေႃႈမႆႈလႄႈ လႆႈၶၢမ်ႇတုၵ်ႉလိူတ်ႇမႆႈ ၸူမ်ၽုတ်းၸူမ်မႅၼ်းဝႆႉယူႇၶႃႈဢေႃႈ။ ဢၼ်ၼႆႉပဵၼ်ငရၢႆး ငရၢႆးမေႃႈလူင်ၼႆႉ မေႃႈငရၢႆးလူင်ၼႆႉ ဢၼ်ပိူၼ်ႈဝႃႈ မေႃႈငရၢႆးပဵၼ်ဢၼ်ၼႆႉဢႃႈ ၼႆႉတေလႆႈမႃးတူၵ်းငရၢႆးမေႃႈတွင်းလူင် ပေႃးတၢၼ်ႇလွႆၼႆႉ ၸုမ်ႇလူင်ၶဝ်ၼႃႇ ပိူၼ်ႈႁဵတ်းသုပ်းပျူၵ်ႈ ဢဝ်ၵႆႇတင်းတူဝ်ပႅတ်ႈၶဝ်ၼၼ်ႉၼၼ်ႉ ၼႆႉ ၵူၼ်းဢၢၼ်ႇမိုၼ်ႇဢၢၼ်ႇသႅၼ်မၼ်းၼႃႇ ပႅတ်ႈသႂ်ႇၼၼ်ႉၼၼ်ႉ ယိပ်းတိၼ်ၶဝ်ႁေ ယိပ်းတိၼ်ၶဝ်ၵေႃႈ ပႅတ်ႈတူၵ်းၵႂႃႇၼၼ်ႉၼႃႇ မေႃႈတွင်းလႅင်လူင်ၼၼ်ႉ ပလူးၼႆလႄႈ လုၺ်းဢိမ်ႇဢိမ်ႇလႃႈ ၼေႃႈ။ ဢၼ်ၼႆႉပဵၼ်ၵူၼ်းႁၢင်ႈၼႆႉ ၵူၼ်းဢၼ် ၶဝ်ႁဵတ်းသင်ၼႆ မၢပ်ႇမႂ် မၢပ်ႇမႂ်ႁဵတ်းတီႈ ၵူၼ်းဢၼ်မီးသိၼ်မီးထမ်း။ ၵူၼ်းသိုဝ်ႈၵူၼ်းယူဝ်းၼႆႉ မၢင်ၸိူဝ်းပိူၼ်ႈသမ်ႉ ပေႉၵိၼ်ၶဝ်လူး ၸွင်ႇၸႂ်ႈ။ ဢဝ်မၢပ်ႇၶဝ် ၵႂႃႇပႅတ်ႉၶဝ် လႅၼ်ၶဝ်၊ ၶဝ်မီးတၢင်းၽိတ်းၵေႃႈ မၢပ်ႇဝႃႈႁႂ်ႈၶဝ်မီးတၢင်းၽိတ်းၼႆၼၼ်ႉ။ ဢေႃႈ ၵူၼ်းဢၼ်လႆႈၶၢမ်ႇၵေႃႈ ၶၢမ်ႇၵႂႃႇ ၼမ်ႉတႃပေႃးတူၵ်း မူၵ်းတႃပေႃးယွႆႉၼႆ။ ဢၼ်ၼၼ်ႉ ပိူၼ်ႈ ၶဝ်ႁဵတ်းႁႂ်ႈပိူၼ်ႈလႆႈၶၢမ်ႇၸိူင်ႉၼၼ်ၼႆ။ ဢၼ်ၼႆႉ မၼ်းမႃးပဵၼ်သင် မၼ်းပဵၼ်ဝူတ်ႈဝဵၼ်း တႃႇတေမႃးတူၵ်းငရၢႆးမေႃႈတွင်းလႅင်ၼႆႉ ၼေႃႈ။ ၵိင်ႇငရၢႆးယိပ်းတိၼ်ၶဝ်ၵေႃႈ ဢဝ်ၵေႃႉႁူဝ်ၶဝ်ပၵ်းၶဝ် ဢၼ်ၼၼ်ႉၼႃႇ ၸူမ်လူင်းၵႂႃႇ။ တၢင်းလိုၵ်ႉၼႆႉၵေႃႈ မီးတီႈဝႃႈၼႃႇ မိူၼ်ၼင်ႇငရၢႆးလေႃးႁၵုမ်ႇပီႇၼႆႉ တီႈဢၼ်ၸဝ်ႈၶမ်းဢၸႃႇတသၢတ်ႈၵႂႃႇတူၵ်းၼၼ်ႉ မၼ်းလိုၵ်ႉတၢၼ်ႇႁိုဝ်တႄႉၵေႃႈ ႁဝ်းဢမ်ႇၸၢင်ႈဝႃႈ။ ပေႃးမၼ်းၸူမ် ႁဝ်းၸူမ်ၼမ်ႉၵႂႃႇ ႁဝ်းၸူမ်ၼမ်ႉတူႈၵႂႃႇၼႆ ပေႃးႁဝ်းယၢင်ႈတူၺ်းၸူမ်ၼႆ ပေႃးၼမ်ႉလိုၵ်ႉၵေႃႈ ႁဝ်းၸူမ်လူင်းၵႂႃႇႁိုင်ၼႃႇ ၸွင်ႇၸႂ်ႈ။ ၸူမ်လူင်းၵႂႃႇ ႁိုင်တၢၼ်ႇတၢၼ်ႇၼေႃႈ ပေႃးတိၼ်ႁဝ်းၵႂႃႇၽႅဝ်ပိုၼ်ႉၼေႃႈၼႆ ႁဝ်းၶိုၼ်းတိုပ်ႉသၢႆးၼၼ်ႉၵေႃႈ ႁဝ်းၶိုၼ်းၽူးၼႆ ၶိုၼ်ႈမႃးၵမ်းလွႆးလွႆး ႁိုင်တၢၼ်ႇတၢၼ်ႇမၼ်းၼႃႇ ပေႃးၼမ်ႉလိုၵ်ႉ ၸွင်ႇၸႂ်ႈ။ လေႃးႁၵုမ်ႇပီႇ ဢၼ်ၸဝ်ႈၶမ်းဢၸႃႇတသၢတ်ႈ ဢဝ်တၢႆပေႃႈမၼ်းၼႆႉ ၵႂႃႇတူၵ်းၼၼ်ႉၼႆ ပေႃးၸူမ်ၼႆ တူၵ်းၵႂႃႇ တေႃႇၽိုင်ပိုၼ်ႉမၼ်းၼၼ်ႉၼႆ ႁိုင်ၵႃႈႁိုဝ်ၼႆ ပေႃးႁိုင်ၵေႃႈ 80,000 ပီ ဢမ်ႇၸၢင်ႈထူၺ်ႈၸႂ် သမ်ႉဢမ်ႇတၢႆ လိူတ်ႈၵေႃႈလိူတ်ႈ မႆႈၵေႃႈမႆႈၼႆ မၼ်းၵႂႃႇတၢင်းၼႆႉ ႁိုင်တၢင်းၼႆႉ။ ငရၢႆးမၼ်းၼႃႇ မၼ်းၸိုဝ်ႈတီႈၵျေႃႇလူးၼေႃႈ။ ၸင်ႇဝႃႈ ပေႃးႁဝ်းႁူႉၵေႃႈ ႁဝ်းမေႃၵူဝ်ၼၼ်ႉၼႃႇ။ ၵူၼ်းမၢင်ၸိူဝ်းၼႆႉ ပိူၼ်ႈမီးတၢင်းၽိတ်းၵေႃႈ ၵႃႈၼႄဝႃႈ ပိူၼ်ႈမီးတၢင်းၽိတ်းၼေႃႈ၊ ပေႃႉပိူၼ်ႈ ႁႅမ်ပိူၼ်ႈ ပေႉၵိၼ်ပိူၼ်ႈ ၸိူဝ်းၼႆႉ ပိူၼ်ႈသမ်ႉပဵၼ်ၵူၼ်းမီးသိၼ်မီးထမ်းၼႆ ႁဝ်းၵႂႃႇႁဵတ်းၼႆၵေႃႈ တၢင်းႁဵတ်းၼၼ်ႉ လဵတ်းမႃးၸူးၸဝ်ႈၵဝ်ႇဝႆႉယဝ်ႉ။ လီၵူဝ်ဢမ်ႇလီၵူဝ်ဢႃႈ။ ႁဵတ်းသင်လႄႈ ႁဝ်းႁူႉဢၢင်ႈလီၵူဝ်ၼႆ ၵွပ်ႈပိူဝ်ႈႁဝ်းႁူႉလွင်ႈမၼ်းမႃးၼႃႇ။ ပေႃးဢမ်ႇႁူႉလွင်ႈမၼ်းလႄႈ ၸၢင်ႈပဵၼ်ႁႅင်းဢႃႈ ႁဝ်းၵေႃႈတေဝႃႈၼႆၵေႃႈ ပေႃးဢမ်ႇၺႃး သႃႇသၼႃႇၽြႃးပဵၼ်ၸဝ်ႈ ႁဝ်းဢမ်ႇၺႃးသြႃႇသမႃး သင်ႇသွၼ်ဢွၼ်လီ မိူၼ်ၸိူင်ႉၼင်ႇ ၸဝ်ႈၶမ်းၼႆႉ မီးၶဝ်ၸိူဝ်းၼႆႉ ဢမ်ႇၶိုၼ်းလၢတ်ႈ ၽြႃးပဵၼ်ၸဝ်ႈ ဢမ်ႇၶိုၼ်းလၢတ်ႈၼႆၼႆၵေႃႈ ၸိူဝ်းႁဝ်း ႁဝ်းၵေႃႈ လမ်လမ်တၼ်တၼ် ႁဝ်းတေႁၢႆႉၼၼ်ႉၵေႃႈ ဢမ်ႇႁူႉလႄႈ ဝႃႈၼၼ်ၼႃႇ။ ဢေႃႈ ၼႆႁဝ်းလႆႈၺႃး ၶေႃႈသင်ႇသွၼ်ၼၼ်ႉဝႃႈၼၼ်ႉ မၼ်းမီးတီႈပွင်ႇမၼ်းၸိူင်ႉၼႆဢေႃႈၼေႃႈ။ ၵမ်းၼႆႉ ၸဝ်ႈၶမ်းတူၺ်းဢၼ်ၼၼ်ႉၵေႃႈ လႆႈသင်ႇဝေႇၵ ႁွင်ႉၵႂႃႇထႅင်ႈတီႈ ၵမ်းၼႆႉ ၵႂႃႇထႅင်ႈတီႈ ႁဝ်းလိုဝ်ႈၵွၼ်ႇ ၵမ်းၼႆႉၼႃႇ။ ဝႃႈယဝ်ႉၼႆ ႁဝ်းတၢင်ႇဝၼ်းၼႃႈ ၶိုၼ်းမႃးသိုပ်ႇထႅင်ႈၵႂႃႇ မၼ်းလႆႈၵႂႃႇထႅင်ႈတီႈၵွၼ်ႇ ႁွင်ႉၵႂႃႇထႅင်ႈ ၵႃႈတီႈလႂ်ဝႃႈ ႁဝ်းလူတူၺ်းလိၵ်ႈဢိတ်း ၸဝ်ႈၶမ်းႁဝ်းတီႈၶႃႈဝႃႈ ၼေႃႈ။ ဢဝ်မႃးသႂ်ႇၼႂ်းမေႃႈမႆႈဢေႃႈ မိူဝ်ႈၵီႈၼၼ်ႉၼေႃႈ။ ၵမ်းၼႆႉ ႁွင်ႉမႃးထႅင်ႈတီႈ ၼႆႉပဵၼ်ဢီႈသင်ၼႆ မိူဝ်ႈၵီႈၼၼ်ႉ မၼ်းၵေႃႈပဵၼ် ပိူၼ်ႈႁွင်ႉဝႃႈ ငရၢႆးလေႃးႁၵုမ်ႇပီႇ ၼႆဝႃႈ မိူဝ်ႈၵီႈၼၼ်ႉၼေႃႈ။ လေႃးႁၵုမ်ႇပီႇၼႆႉ ၼႆႉမၼ်းပဵၼ်ငရၢႆးမေႃႈတွင်းလႅင် လေႃးႁ လေႃးႁ ဢၼ်ဝႃႈပဵၼ်လႅင်ၼၼ်ႉၼႃႇ ၵုမ်ႇပ ၵုမ်ႇပီႇၼႆႉ ပဵၼ်ငရၢႆးလေႃးႁၵုမ်ႇပီႇ မၢႆၼိုင်ႈ ဢၼ်မိူဝ်ႈၵီႈၼၼ်ႉ။ ၵမ်းၼႆႉ ၶိုၼ်းမႃးထႅင်ႈ ၸဝ်ႈတီႈၶႃႈဝႃႈ ၼႆႉပဵၼ်ငရၢႆးလေႃးႁၵုမ်ႇပီႇ မၢႆသွင်ဝႃႈ မၢႆၵႃႈႁိုဝ်ၵေႃႈ ဢေႃႈ ၼႆႉပဵၼ်တုတိယလေႃးႁၵုမ်ႇပီႇ ငရၢႆးတွင်းလႅင်တီႈၶႃႈဢေႃႈဝႃႈ ငရၢႆးၸိူၵ်ႈတွင်းလႅင်ဝႃႈ ၼေႃႈ ပဵၼ်တီႈၽႂ်တူၵ်းၼႆဝႃႈ ပဵၼ်တီႈတမ်ႇငႃႇၶဝ်တူၵ်းဝႃႈႁေ ပဵၼ်တီႈၽႂ်တူၵ်း ပဵၼ်တီႈတမ်ႇငႃႇလႃႈၼိူဝ်ႉၶဝ်ၸိူဝ်းၼႆႉ မႃးတူၵ်းၶႃႈဢေႃႈဝႃႈ ၽီငရၢႆး ႁဵတ်းႁိုဝ်တီႈၶဝ်ဝႃႈ ဢဝ်ၸိူၵ်ႈတွင်းလႅင်ဝႃႈ ဢဝ်ၸိူၵ်ႈတွင်းလႅင် လိူတ်ႇလိူတ်ႇမႆႈမႆႈ မတ်ႉဢဝ်မိုဝ်းၶဝ်ဢႃႈ ၼေႃႈ မတ်ႉဢဝ်မိုဝ်းလႄႈ မတ်ႉဢဝ်ၶေႃးၶဝ်ဢေႈ ႁဵတ်းႁိုဝ်ၵႂႃႇၼႆ ၸၼ်ၸၼ်လၢၵ်ႈလၢၵ်ႈ ႁႂ်ႈဢဝ်ၵႂႃႇတူၵ်းသႂ်ႇတီႈငရၢႆးမေႃႈတွင်းလႅင်ၼၼ်ႉဝႃႈ ဢီးယဝ်ႉဢီးတမ်ႁေလႄႈ တူၵ်းသႂ်ႇၼႂ်းမေႃႈၼမ်ႉၾႆးလႅင်လူင်ၼၼ်ႉယဝ်ႉ ဢၼ်ၽူတ်ႉဢုပ်ႇပၵ်းပၵ်းၼၼ်ႉၼႆႉ ၼႆႉပဵၼ်ၽႂ်ၵႂႃႇတူၵ်းၼႆ တမ်ႇငႃႇၵႂႃႇတူၵ်းမႃးၼႆႉ ၽႂ်ၵႂႃႇတူၵ်း ၼႆႉ ဢဝ်လဵၵ်းတွင်းလႅင် လိူတ်ႇလိူတ်ႇမႆႈမႆႈၼႆႉ မတ်ႉၶေႃးၶဝ် မတ်ႉၵႃႈလႂ် မတ်ႉၶေႃးၶဝ်ဢေႈ ဝႃႈၼၼ် မတ်ႉၶေႃးၶဝ်ယဝ်ႉ ၸၼ်ၸၼ်လၢၵ်ႈလၢၵ်ႈ မၢင်ၸိူဝ်းၵေႃႈ လႆႈၺႃး ၸိူင်ႉၶဝ်မဵတ်းပႃၼၼ်ႉၼႃႇ ဢဝ်မဵတ်းၶဝ်ၵွင်ႉသူပ်းပႃၼၼ်ႉ ဢဝ်လဵၵ်းတွၵ်ႇၵွင်ႉသူပ်းႁႂ်ႈၸၼ်ၵႂႃႇ ၸွင်ႇဢၢပ်ႈတေၵျေႃႇ။ ႁဝ်းၵႂႃႇႁဵတ်းတီႈပႃၸိူင်ႉၼၼ်ၵေႃႈ ပႃၸိူင်ႉၼၼ်ၵေႃႈ ၸွင်ႇၶဝ်တေၵျေႃႇႁိုဝ်လႃႇ။ ဢလူဝ်း သွႆႈဢဝ်မႃး ၸၼ်ဢဝ်မႃး သီႇသူပ်းပိူၼ်ႈ ပေႃးသိၵ်ႇၵႂႃႇၼၼ်ႉ ၸၼ်ပိူၼ်ႈၶိုၼ်ႈမႃးၼိူဝ်ၼမ်ႉ မႃးၽႅဝ်ၼိူဝ်ၵွင်း ထၢမ်ၵွႆမႃး ထုပ်ႉထုပ်ႉပေႃႉပေႃႉ မၼ်းၸႃႉ မိူဝ်ႈတိုၵ်ႉတဵၼ်ႈႁႅင်းမႃးၼႆႉ။ ဢၼ်ႁဝ်းႁဵတ်းၸိူင်ႉၼႆ မၼ်းပဵၼ်ဝူတ်ႈမူတ်းမူတ်း ႁႅင်းလႄႈ ႁဝ်းသမ်ႉမႃးႁဵတ်းၼႃႇ ႁဝ်းဢမ်ႇႁူႉလႄႈ ႁဝ်းႁဵတ်းၼႆၵေႃႈ ပေႃးႁူႉတႄႉ ႁဝ်းတေဢမ်ႇႁဵတ်းဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉမၼ်းပဵၼ် တုတိယ လေႃးႁၵုမ်ႇပီႇဝႃႈ ၵႃႈလႆႈတုတိယၼႆႉ လႆႈၵႂႃႇတူၵ်းဢၼ်ၼႆႉၼႆႉ ၸိူင်ႉၼင်ႇႁဝ်းဝႃႈၼၼ်ႉၼႃႇ ပေႃးတူၵ်းၵႂႃႇၸူမ်ၵႂႃႇၼႆၵေႃႈ ဢၼ်ပီႇၼႆႉ ဢၼ်ႁူဝ်မိုၼ်ႇမၼ်းၼႆႉ ဢၼ်ၼၼ်ႉ ၵဵင်ႇဢၼ်လႂ်ၼႆႉ ဢဝ်လဵၵ်းတွင်းလႅင်ၼႆႉ မတ်ႉၶဝ်ၵမ်ႈၽွင်ႈၵေႃႈ မတ်ႉမိုဝ်းၶဝ်ၵမ်ႈၽွင်ႈၵေႃႈ မတ်ႉၶေႃးၶဝ်ၵမ်ႈၽွင်ႈၵေႃႈ မတ်ႉဢႅင်ႈၶဝ် လၵ်ႉၵႂႃႇႁိုဝ်ၼႆ လၵ်ႉၵႂႃႇပဵၼ်သွႆႈပဵၼ်သွႆႈဝႃႈတူၺ်း။ ဢၼ်ၶဝ်လႆႈမႃးၺႃး လၵ်ႉၵႂႃႇပဵၼ်သွႆႈပဵၼ်သွႆႈၼႆႉ ၶဝ်ၵေႃႈသွႆႈပႃလႄႈ ၸွင်ႇၸႂ်ႈ။ ၶဝ်ၵေႃႈသွႆႈပႃၼၼ်ႉၼႃႇ။ ပႃၵေႃႈ မၼ်းၵေႃႈမီးသၢႆၸႂ် မၼ်းၵေႃႈႁၵ်ႉတူဝ်ၸႂ်မၼ်း။ ႁဝ်းၵႂႃႇၶႃႈမၼ်း ႁဝ်းၵႂႃႇႁဵတ်းမၼ်းၼႆၵေႃႈ ဝူတ်ႈၼၼ်ႉၵေႃႈ မၼ်းၵႂႃႇၽႂ်မႃးၸူးႁဝ်းၵူၺ်း။ ၵႃႈပၢၼ်တီႈလဵဝ် ၶႅၼ်းၼႃႇ ၵမ်ႈၽွင်ႈၵႂႃႇသွတ်ႉပႃ ၸွင်ႇၸႂ်ႈ။ ၶဝ်ၵေႃႈလႆႈၺႃးသွတ်ႉမၼ်းၼႆၵေႃႈဝႃႈ ၵႂႃႇၺႃးသွတ်ႉပႃ မၼ်းပဵၼ်ဝူတ်ႈပဵၼ်ဝဵၼ်းၼႆႉ ႁဝ်းၵႂႃႇသွတ်ႉပႃၼၼ်ႉ ၶႅၼ်းထူၼ်ႈၼေႃႈ မၼ်းဢဝ်ဢၼ်သတ်းဢွၼ်ႇ ဢၼ်မီးယူႇၼႂ်းၼမ်ႉၸိူဝ်းၼၼ်ႉ မၼ်းတၢႆမူတ်းလႄႈ ၸိူဝ်းဢၼ်ႁဝ်းႁၼ်ၼႃႇ ဢၼ်ႁဝ်းမၢၼ်ႇၼႃႇ ၼေႃႈ မႅင်းဢွၼ်ႇဢီးဢွတ်း ၼွၼ်ႇၼိတ်ႉဢွၼ်ႇဢီးဢွတ်း ႁွႆဢွၼ်ႇဢီးဢွတ်း ၼၼ်ႉ ပေႃးၵႂႃႇသွတ်ႉတၢႆမူတ်းလႄႈ ၶဝ်ၵေႃႈတုၵ်ႉၶတၢႆ ႁဝ်းၵေႃႈဢဝ်တၢႆပိူၼ်ႈၵေႃႈ ဝူတ်ႈၵေႃႈ မၼ်းလွတ်ႈႁဝ်း ၸွင်ႇလႆႈလွတ်ႈဢႃႈ။ ၼႆႉ ပေႃးဢမ်ႇႁူႉၼႆၵေႃႈ ႁဝ်းဢမ်ႇၵူဝ်ၼႃႇ၊ ပေႃးဢမ်ႇႁူႉမႃးၼႆၵေႃႈ ႁဝ်းလူဝ်ႇႁဵတ်းပဵၼ်တြႃး။ ဢေႃႈ ပေႃးဝႃႈႁဝ်းၵေႃႈဢမ်ႇႁဵတ်းတြႃးႁေ ႁဝ်းၵေႃႈၵႂႃႇၵိူတ်ႇၺႃးတီႈတမ်ႇငႃႇၼႆၵေႃႈ ႁဝ်းၵေႃႈတေၵႂႃႇငႃႈငၢမ်း ငႃႈငၢမ်းၵူၺ်းၵေႃႈဝႃႈ သမ်ႉၵျေႃႇၸွမ်းၵေႃႈ ၵေႃႈၼၼ်ႉၵေႃႈလႆႈမႃးတူဝ်ယႂ်ႇၵျႃႉ ၵေႃႈလႆႈမႃးၼမ်ၵျႃႉၼႆ သမ်ႉပဵၼ်ဢၵုသူဝ်ႇထႅင်ႈဢႃႈ။ ၼႆႉ ပေႃးဢမ်ႇႁူႉၼႆ မၼ်းလီၵူဝ် ႁဵတ်းၼႆဝႃႈၸိူင်ႉၼၼ်ၼႆ။ ဢၼ်တၢင်းၽိတ်းယႂ်ႇသေပိူၼ်ႈၼႆႉၼႆႉ ပဵၼ်ဢီႈသင်ၼႆ ဢၼ်ႁူႉၼႆႉ တၢင်းၽိတ်းယႂ်ႇ ယေႃးၵီႇၶဝ်။ ဢၼ်ႁူႉၼႆႉ တၢင်းၽိတ်းမၼ်းယွမ်းဢႃႈ။ ႁႃးႁႅင်းလႃႈ ပေႃးပဵၼ်ဢုပတေႇ ဝၢၼ်ႈမိူင်းဝႃႈၼႆ ႁဝ်းဢမ်ႇႁူႉလႄႈ ႁဵတ်းၽိတ်းၶႃႈၼႆတႄႉၵေႃႈ ႁၢမ်ႈယွမ်းပၼ်ဢိတ်းၼႃႇ။ ပေႃးႁူႉဝႆႉလႄႈ တင်ႈၸႂ်ႁဵတ်းၼႆ သမ်ႉတၢင်းၽိတ်းၼမ်တူဝ်ၼႆႉ။ ၵေႃႈ ဢၼ်ၵမ်ႇမၼိယႃႇမၼႆႉတႄႉ ဢမ်ႇၸႂ်ႈ။ ဢၼ်ႁူႉၼၼ်ႉ တၢင်းၽိတ်းယႂ်ႇၵႂႃႇ ၸဝ်ႈၼႃႇၵသိင်ႇ တွပ်ႇဝႃႈ ဢၼ်ႁူႉၼႆႉ တၢင်းၽိတ်းမၼ်းယွမ်းမိူဝ်ႈၼႆဝႃႈ။ ႁဵတ်းၼႆဝႃႈ ၸိူင်ႉၼၼ်ၶႃႈလႃႇ ၸဝ်ႈၼႆႉ ပဵၼ်တီႈတႅၵ်ႈလူးၼႆဝႃႈ။ ပေႃးဢဝ်ၵၢပ်ႈပၢၼ်တီႈလဵဝ်လႃႈ တီႈတႅၵ်ႈမၼ်း ပိူၼ်ႈႁဵတ်းဝႆႉ တိုၵ်ႉမၢၵ်ႇၶူဝ်းသူမ်ႈ ပိူၼ်ႈတွၵ်ႇလဵၵ်းမႆႉၼႃးဝႆႉ လဵၵ်းမႆႉၼႃးပႅၼ်ႁေၵေႃႈ ၸီႉၽႃႉဝႆႉ။ ႁဝ်းဢမ်ႇႁူႉ ႁဝ်းသမ်ႉတိုၵ်ႉၶႅပ်းတိၼ်ပွတ်ႇၽူႈ ႁဝ်းဢမ်ႇႁူႉ ႁဝ်းၵႂႃႇယဵပ်ႇၺႃးၼႆ ၸွင်ႇတေၶဝ်ႈလိုၵ်ႉ။ လဵၵ်းယၢဝ်းသၢမ်ပႅၵ်ႉၼႆၵေႃႈ ၶဝ်ႈတင်းသၢမ်ပႅၵ်ႉဢဝ် ၼႂ်းတိၼ်ႁဝ်းၼႆႉ။ ႁဝ်းဢမ်ႇႁူႉ ႁဝ်းယဵပ်ႇႁႅင်းလူး ၸွင်ႇၸႂ်ႈ။ ၵွပ်ႈပိူဝ်ႈႁဝ်းယဵပ်ႇႁႅင်း မၼ်းၵေႃႈတႅင်းၶဝ်ႈႁႅင်း ပေႃးတိူၵ်ႈ လဵၵ်းမႆႉၼႃးၼၼ်ႉ ဢဝ်လူးၸုတ်ႉၼႆၼေႃႈ ၶဝ်ႈၵႂႃႇ ပေႇႁိၼ်ႉမၼ်းဢဝ် ၸွင်ႇၸႂ်ႈ။ ႁဝ်းဢမ်ႇႁူႉ ႁဝ်းယဵပ်ႇၺႃး ၶဝ်ႈႁႂ်ႈလိုၵ်ႉၼႃႇ။ ပေႃးႁဝ်းႁူႉ ၵႃႈၼႆႉမီးလဵၵ်းၼမ် လဵၵ်းမႆႉၼႃး တိုၵ်ႉမၢၵ်ႇၶူဝ်းသူမ်ႈ ပႅၼ်ဝႆႉၼႆ ႁဝ်းယဵပ်ႇၵေႃႈ ႁဝ်းသတိယဵပ်ႇ ႁဝ်းၵေႃႈယဵပ်ႇၺႃးၵေႃႈ ႁဝ်းဢမ်ႇပေႃးယဵပ်ႇၶဝ်ႈလိုၵ်ႉၼၼ်ႉၼႃႇ။ ၵႃႈၼၼ်ႉ ဢၼ်ႁူႉၼႆႉၼႆႉ မၼ်းမီးၵႃႈၶၼ် ၸွင်ႇၸႂ်ႈ။ ႁဝ်းမႃးၶဝ်ႈၵၢၼ်တြႃး ႁဝ်းလႆႈမႃးထွမ်ႇတြႃးမႃးၼႆႉ ဢေႃႈ ငရၢႆးၼႆႉ မၼ်းပဵၼ်ၸိူင်ႉၼႆဝႆႉ လွင်ႈႁွႆး ပေႃးဢမ်ႇႁူႉၼႆ တႄႉမၼ်းၵူဝ်ၼႃႇ ပေႃးႁူႉၼႆတႄႉ လူဝ်ႇငိူင်ႉဝႄႈၼႆ။ ဢၼ်ၼႆႉ မၼ်းတေသွၼ်ပၼ်မၢၵ်ႇႁူဝ်ၸႂ်ႁဝ်း ဢဝ်ယဵၼ်ငႄႈ။ တြႃးၼႆႉ သွၼ်ႁႂ်ႈႁဝ်းယဵၼ်ငႄႈ။ ႁဝ်းမႃးၼင်ႈတြႃးၼႆၵေႃႈ ဢေႃႈ ပေႃးၵႂၢမ်းႁဵတ်းလီလီတႄႉၼေႃႈ တေၵႂႃႇၵိူတ်ႇၺႃးၵေႃႈ ႁဝ်းဢမ်ႇႁူႉလႆႈ။ ငရၢႆး တိရိတ်ႉသၢၼ်ႇ ပဵတႃႇ ဢသုရၵႄႇ ဢပႄႇသီႇတီႈ ပေႃးပႆႇဢိုတ်းၽၵ်းတူမၼ်းလႆႈၼႆ ပေႃးဝႃႈႁဝ်းၼႆႉ ပႆႇလႆႈတမ်းသင်လူင်ၼေႃႈ ႁဝ်းတေလႆႈၵႂႃႇၺႃးတုၵ်ႉၶလူင်ၼၼ်ႉၼႆ ႁဝ်းလူဝ်ႇဢဝ်မႃးႁဵတ်းသင်ႇဝေႇၵ ဢဝ်ပဵၼ်ႁႅင်းတြႃး ယေႃးၵီႇၶဝ်။ လူဝ်ႇပဵၼ်ႁႅင်းႁဝ်း ႁဝ်းမႃးႁေႃးတြႃးမိူဝ်ႈၼႆႉတႄႉ လွၵ်ႇၵၼ်ၸိုင် ၼႆႉပဵၼ်ဢၼ်တႄႉမၼ်းၼႃႇ ၸွင်ႇၸႂ်ႈ။ ပေႃးဢမ်ႇၸႂ်ႈဢၼ်တႄႉၵေႃႈ ၽြႃးပဵၼ်ၸဝ်ႈ မၼ်းၸဝ်ႈမီးတႃႁၼ်လူး မၼ်းၸဝ်ႈမီးတိပ်ႉပၸၵ်ႉၶု မၼ်းၸဝ်ႈႁၼ်လႆႈလႄႈ မၼ်းၸဝ်ႈၶိုၼ်းႁေႃး မိူဝ်ႈၵဝ်ပဵၼ်ၼေႇမိၼၼ်ႉ ပဵၼ်ၸိူင်ႉၼႆၸိူင်ႉၼႆၼႃႇ ၼႆ။ ဢၼ်ၼႆႉ ၼႆႉ ယင်းလၢတ်ႈမူတ်းဢိူဝ်ႈ ငရၢႆး ဢၼ်ၸဝ်ႈၶုၼ်ၼေႇမိၵႂႃႇႁၼ်ၼႆႉ ၽြႃးပဵၼ်ၸဝ်ႈဝႃႈ ဢူဝ်း ၵဝ်ပဵၼ်ၽြႃး ပေႃးဝႃႈၵဝ်တေ လၢတ်ႈၶိူဝ်းမိူင်းငရၢႆးၼႆႉတႄႉ ဢႃႇယုၵေႃႈ ပေႃးသဵင်ႈမူတ်း 45 ပီၵေႃႈ လၢတ်ႈၶိူဝ်းငရၢႆးၼႆႉ မၼ်းၼမ်ၼမ်ယဝ်ႉလႆႈဝႃႈ။ လၢတ်ႈပၼ်ၽိတ်းဢွၼ်ႇဢိတ်းၵူၺ်းၵွၼ်ႇဝႃႈၼႆ။ ဢၼ်ၼႆႉ ႁဝ်းလူဝ်ႇမေႃႁူႉၼၼ်ႉၼႃႇၼေႃႈ။ ဢေႃႈ ပေႃးမေႃႁူႉၼႆၵေႃႈ ၵၢၼ်မိူၵ်ႈမႂ်ႈ ဢမ်ႇသိုဝ်ႈသႂ်ၼၼ်ႉ ပိူင်လူင်မၼ်းတႄႉ ယႃႇပေႁႂ်ႈမၼ်းၽိတ်းသိၼ်ၵူၺ်း။ ယႃႇပေႁႂ်ႈသင် ယႃႇပေႁႂ်ႈၽိတ်းသိၼ်ၵူၺ်း။ မၼ်းၶႂ်ႈႁဵတ်းမႃးၵေႃႈ ႁဝ်းဢမ်ႇႁဵတ်းႁေ ႁဝ်းဢဝ်သတိဢွၼ်ႇၵုမ်းဝႆႉႁေ ၼႆၵေႃႈ မၼ်းၵေႃႈလႆႈ ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ တႃႇႁဵတ်းသင်လႃႇၼႆ တႃႇတေၸၼ်ဝႆႉငဝ်ႈမၼ်းၵူၺ်းလႄႈ ႁဝ်းမႃးႁဵတ်းတြႃးၼႆႉ တႃႇတေၸၼ်ဝႆႉသင် တူၼ်ႈၸႂ်ႁဝ်းဢႃႈ ဢၼ်ပဵၼ်လေႃးၽႁဵၵ်ႈ တေႃးသႁဵၵ်ႈ မေႃးႁဵၵ်ႈၼၼ်ႉ မၼ်းၶႂ်ႈၽုတ်းဢွၵ်ႇမႃးၵေႃႈ ၸၼ်ဝႆႉ ယႃႇပေႁဵတ်း ယႃႇပေႁဵတ်းၼႆ။ ဢၼ်ၼႆႉၵေႃႈ မၼ်းပေႃးထိင်းလႆႈၼမ်ၼႆၼေႃႈ။ ႁဝ်းမႃးထိင်းငဝ်ႈမၼ်းၼႆႉ ႁဝ်းမႃးဢဝ်ငဝ်ႈမၼ်းၵမ်းလဵဝ်ၼႆႉ ပၢတ်ႇၶဝ်ႈႁုပ်ႈငမ်းတေႃႇၼႆႉ ႁဝ်းမႃးၵမ်ငဝ်ႈမၼ်း။ ပေႃးႁဝ်းႁူႉလႆႈ ၸႂ်ႁဝ်းပဵဝ်ႇ ၸႂ်ႁဝ်းလီလီငၢမ်းငၢမ်းၼႆ ဝႃႈၸိူင်ႉႁိုဝ်ၼေႃႈ စိတ်တံ တန္တံ သုခဝဟံ ဝႃႈ ပေႃးႁဝ်းၵွၼ်းပေႉလႆႈ ၸႂ်ႁဝ်းလီလီၼၼ်ႉ တႃႇဢွၵ်ႇမူၼ်ႉပူၼ်ႉလွတ်ႈၼႆႉ ႁဝ်းပူၼ်ႉလွတ်ႈလႆႈၼႆ။ မိူဝ်ႈၼႆႉ ႁဝ်းမႃးပၼ်သၽေႃးတြႃး ဢၼ်ၼႆႉ ပွတ်းဢွၼ်ႇတွၼ်ႈၼိုင်ႈ ႁႂ်ႈယေႃးၵီႇၶဝ် မေႃႁူႉဝႃႈ ႁဝ်းႁႂ်ႈလႆႈမီးၸႂ်ၶတ်းၸႂ်တြႃး တႄႉတႄႉဝႃႈဝႃႈ။ ဢေႃႈ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇၼေႃႈ။ ပေႃးႁဝ်းသမ်ႉၶႂ်ႈလႆႈတုၵ်ႉၶဢွၼ်ႇၵူၺ်းၼၼ်ႉ ႁဝ်းဢမ်ႇပွင်ႇဝႃႈ ႁဝ်းသမ်ႉၶႂ်ႈလႆႈ ဢၼ်ယူႇသၢဝ် ဢၼ်ၼိုင်ႈၵႅၼ်ႇၼိုင်ႈၵမ်း ဢၼ်ႁဝ်းၶႂ်ႈလႆႈၼၼ်ႉ မၢင်ပွၵ်ႈမႃး မၼ်းၸဵပ်းမႃး ႁဝ်းသမ်ႉၶႂ်ႈၽိုၼ်ႉ ႁဝ်းသမ်ႉၶႂ်ႈယူႇသႃႇၽႂ်းၽႂ်းၼႆၵေႃႈ ဢၼ်ၼၼ်ႉသမ်ႉမီးထႅင်ႈဢၼ်ၼိုင်ႈ။ မိူဝ်ႈၵႆႈၼႆႉ ႁဝ်းသွၼ်ၵႂႃႇဝႃႈ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇ။ ထႅင်ႈဢၼ်ၼိုင်ႈသမ်ႉဝႃႈၸိူင်ႉႁိုဝ် ပေႃးၶႂ်ႈလႆႈသုၶလူင် ၶႂ်ႈလႆႈသင် ၶႂ်ႈလႆႈသုၶလူင် ဢၼ်ၵတ်းယဵၼ်သိူဝ်းသႃႇ မိူင်းၵူၼ်းလီ မိူင်းၽီ ၶႂ်ႈလႆႈမိူင်းၽီမျၢတ်ႈႁႃႉ ၶႂ်ႈလႆႈမိူင်းၼိပ်ႉပၢၼ်ႇ ၶႂ်ႈလႆႈၼိပ်ႉပၢၼ်ႇ ဢၼ်မီးသုၶ သၼ်ႇတိသုၶၼၼ်ႉၼႃႇ ၼၼ်ႉႁွင်ႉသုၶလူင်။ ပေႃးၶႂ်ႈလႆႈသုၶလူင် ယႃႇပေၶႂ်ႈလႆႈ ပေႃးၶႂ်ႈလႆႈသုၶလူင် ယႃႇဢဝ်သုၶဢွၼ်ႇ။ ယႃႇဢဝ်သင်။ ပေႃးယဵၼ်ယဵၼ် မၼ်းၸဵပ်းမႃးၼႆ ဢလူဝ်း ၸဵပ်းၼႃႇ ၵဝ်ၶႂ်ႈယူႇသႃႇၵျႃႉၼႆ ပေႃးလွမ်မႄႈၽိုၼ်ႉပႅတ်ႈၼႆ ၼၼ်ႉႁဝ်းဢဝ်သုၶဢွၼ်ႇၼေႃႈ။ ယူႇသႃႇၼိုင်ႈၵႅပ်ႉၼိုင်ႈၵမ်းဢႃႈ ၼၼ်ႉႁဝ်းဢဝ်သုၶဢွၼ်ႇ။ ပွင်ႇဝႃႈ သုၶလူင်ၼၼ်ႉ ၵဝ်ဢမ်ႇဢဝ်ဢေႃႈ။ ၼႆႉမီးတီႈယေႃးၵီႇၶဝ်လိူၵ်ႈၵႆႉၼႃႇ။ ႁဵတ်းဢၼ်ၼၼ်ႉလႄႈ ဢဝ်ဢၼ်ၼၼ်ႉလႄႈ ၸဝ်ႈၶဝ်ဝႃႈ ႁဝ်းပဵၼ်ၵူၼ်းသိုဝ်ႈတၢင်းပၼ်မၼ်းၵႆႉ ၼေႃႈ သိုဝ်ႈတၢင်းပၼ်ယေႃးၵီႇၶဝ်။ ပေႃးႁဵတ်းဢၼ်ၼၼ်ႉပဵၼ်ၼႆၼႃႇ ပေႃးႁဵတ်းဢၼ်ၼၼ်ႉလႄႈ သူဢဝ်သုၶဢွၼ်ႇၵႆႉၼႃႇ သုၶလူင်ၼၼ်ႉ သူတေဢမ်ႇလႆႈ။ ပေႃးသူၵူဝ်တုၵ်ႉၶလူင်ၵေႃႈ ဢၼ်တုၵ်ႉၶဢွၼ်ႇၼႆႉ သူပေၵူဝ်ၼႃႇ ၶတ်းၸႂ်ယဵၼ်လႄႈၼႆ ၸဝ်ႈၶဝ်လႆႈပၼ်ႁႅင်းလႆႈၸိူင်ႉၼႆၵေႃႈ ဢၼ်ႁဵတ်းတႄႉ မီးတီႈယေႃးၵီႇၶဝ်တင်းမူတ်းဢေႃႈၼေႃႈ။ မိူဝ်ႈၼႆႉ ၶၢဝ်းယၢမ်းႁေႃးတြႃးႁဝ်းၸီႉလႄႈ ႁဝ်းယွၼ်းၵိုတ်းလိုဝ်ႈၵၼ်ၼႆၵွၼ်ႇ ႁႂ်ႈယေႃးၵီႇၶဝ် ၸဵဝ်းပွင်ႇၸႂ်တြႃး ႁႂ်ႈၶတ်းၸႂ်ၵႂႃႇၵေႃႈ လႆႈၸဵဝ်းထူပ်းၺႃး တြႃးထူးတြႃးမျၢတ်ႈ တြႃးသႅတ်ႈတြႃးမၼ်ႈၵၼ် ၶၼ်ၵၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။